ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢၼ်ႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်ႇတၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းၼႃႇၼႆ သမ်ႉၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်ၼွၼ်း။ တႄႉဝႃႈ ၸႂ်ၵေႃႈယႃႇပေၶဵင်ႈ တူဝ်ၵေႃႈယႃႇပေၶဵင်ႈ။ ပေႃးဝႃႈတူဝ်ၶဵင်ႈၵေႃႈၸႂ်ၶဵင်ႈ၊ ပေႃးၸႂ်ၶဵင်ႈၵေႃႈတူဝ်ၶဵင်ႈ။ ဢၼ်ဝႃႈမၸ်ႉၸျိမၼႆႉ ပဵၼ်ပိင်ႇၺႃႇၼမ်းၼႃႇ၊ ဢၼ်ၶဵင်ႈၼႃႇၼၼ်ႉ ပဵၼ်သတိၼမ်းၼႃႇ၊ ဢၼ်ယွၼ်ႇယၢၼ်းၼႃႇၼၼ်ႉၼႆႉ ပဵၼ်သမႃႇထိၼမ်းၼႃႇ။ ပေႃးၸႅတ်ႈတေဝႆႉ မီးသၢမ်ပိူင်။ ၼင်ႈသမႃႇထိၼႆႉ ဢမ်ႇဝူၼ်ႉသင်ၼႃႇ၊ မၼ်းႁၼ်ယူႇ ၵူၺ်းၵႃႈ မၼ်းဢမ်ႇဝူၼ်ႉ။ ၼႆႉႁွင်ႉဝႃႈ သမႃႇထိၼမ်းၼႃႇ။ ပေႃးသတိၼမ်းၼႃႇၼႆႉ သမ်ႉဝူၼ်ႉၸွမ်းၵႂႃႇတိၵ်းတိၵ်း ၵူၺ်းၵႃႈ သမ်ႉဢမ်ႇႁၼ်။ ပေႃးၺၢၼ်ႇပိင်ႇၺႃႇၼမ်းၼႃႇၼၼ်ႉ ႁၼ်ယူႇ ယဝ်ႉၵေႃႈ ဝူၼ်ႉၸွမ်း ဢၼ်တီႈဝူၼ်ႉယူႇၼၼ်ႉၼႆၵေႃႈ ႁၼ်ယဝ်ႉ ၸင်ႇတေဝူၼ်ႉ။ ဢမ်ႇၸႂ်ႈဝႃႈ ဢမ်ႇႁၼ်လႄႈဝူၼ်ႉ၊ ဢမ်ႇၸႂ်ႈဝႃႈ ဝူၼ်ႉလႄႈဢမ်ႇႁၼ်။ သဵၼ်ႈတၢင်းသၢႆၵၢင်ၼႆႉ ႁွင်ႉဝႃႈ မၸ်ႉၸျိမ မၼ်း မၼ်းၵေႃႈ ၸႅတ်ႈၽႄဝႆႉလီလီယူႇယဝ်ႉဝႃႈ ပိင်ႇၺႃႇ သီႇလ သမႃႇထိ။ ၼႆႉ ၵွပ်ႈပိူဝ်ႈၼၼ် ပေႃးဢဝ်လၢႆးၸၢင်ႈတိုဝ်းၵမ်မႃးၼႆႉ ပေႃးၶဵင်ႈပူၼ်ႉၼႆႉ ဢဝ်သတိၼမ်းၼႃႇၼၼ်ႉၼႃႇ ဝူၼ်ႉၵႂႃႇၸွမ်း ၼႆႉ တီႈမၼ်းပဵၼ်ယူႇ ဢဝ်သတိမၢတ်ႈမၢႆၸွမ်းၵႂႃႇ မိူၼ်ၼင်ႇမၢၵ်ႇလေႃႉဝူဝ်း ၶိင်ႇၸွမ်းၵူၼ်ႈဝူဝ်းဢႃႉ ပေႃးဢဝ်သတိၼမ်းၼႃႇ ဝူဝ်းတေလၢၵ်ႈၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႉ။ ၵႃႈၼႆႉ ပေႃးမၼ်းၵိုင်ႉၵၢင်ႉၵႂႃႇ တူၵ်းလုၵ်းတူၵ်းၵုၵ်ႉတူၵ်းၶုင်ၼႆၵေႃႈ မၼ်းတေၼႃႇၼၼ်ႉၼႃႇ ဢမ်ႇႁူႉ မၼ်းတေၵႂႃႇသုတ်းတီႈလႂ် မၼ်းတေၵႂႃႇသဵင်ႈတီႈလႂ် ဢမ်ႇႁူႉ။ ပေႃးသတိၼမ်းၼႃႇၼႆႉ ပဵၼ်ၸိူင်ႉၼၼ်။ ပေႃးသမႃႇထိၼမ်းၼႃႇသမ်ႉ မိူၼ်ၼင်ႇဝူဝ်းဢႃႉ ပွႆႇႁႂ်ႈဝူဝ်းၵႂႃႇတိၵ်းတိၵ်းၵေႃႈ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈဢႃႉ ၵႂႃႇတိၵ်းတိၵ်းဢႃႉ။ ဢမ်ႇမီးၶွပ်ႇမီးလႅၼ်မၼ်းဢႃႉ။ ၶႂ်ႈႁဵတ်းၸိူင်ႉႁဵတ်း ၶႂ်ႈၵိုတ်းၸိူင်ႉၵိုတ်း ၶႂ်ႈၵႂႃႇၸိူင်ႉၵႂႃႇ ၼႆႉ ပေႃးဢဝ်သမႃႇထိၼမ်းၼႃႇ ႁၼ်ယူႇဢမ်ႇဝူၼ်ႉၼၼ်ႉၼႃႇ။ ၵႃႈၼႆႉ ပေႃးဢဝ်ၺၢၼ်ႇပိင်ႇၺႃႇၼမ်းၼႃႇၼႆႉ သမ်ႉမိူၼ်ၼင်ႇ ၵူၼ်းၶိုၼ်ႈၶီႇလေႃႉလႄႈ ထိင်းလေႃႉဢႃႉ မိူၼ်ၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ။ မိုဝ်းၶွၼ်ႈၼိုင်ႈႁမ်ႉ ၸၼ်ၸိူၵ်ႈဝႆႉ မိုဝ်းၶွၼ်ႈၼိုင်ႈႁမ်ႉ ယၢပ်ႇၶွၼ်ႉ ထိင်းလေႃႉထိင်းဝူဝ်းၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈဢႃႉ မၼ်းဢမ်ႇၸႂ်ႈၵမ်းမိူဝ်ႈလဵဝ် မၼ်းပဵၼ်ၵမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈတႅၵ်ႈၼႄ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ၼၼ်ႉၵေႃႈ ယေႃးၼိသေႃးမၼသိၵႃႇရ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်း ပွင်ႇဝႃႈ ယႃႇပေၵႂႃႇဢဝ်ဝူဝ်းဝႃႈ ယႃႇပေဢဝ်မၢၵ်ႇလေႃႉမၼ်းဝႃႈ ယႃႇပေၸွမ်းမၢၵ်ႇလေႃႉဝႃႈ။ ပေႃးၸွမ်းမၢၵ်ႇလေႃႉၼႆၼႆႉ မၼ်းမီးသွင်ပိူင်ဢႃႉ။ ၸွမ်းၸဵပ်းႁႃႉ ၸွမ်းဢၼ်ၽူင်ႉပိဝ်ႁႃႉ။ ပေႃးၸွမ်းၸဵပ်းၼႆၼႆႉ မၼ်းမိူၼ်ၸွမ်းမၢၵ်ႇလေႃႉ။ ပေႃးၸွမ်းဢၼ်ၽူင်ႉပိဝ်ၼႆႉ သမ်ႉမိူၼ်ၼင်ႇၸွမ်းၽုၼ်ႇဢၼ်တီႈမၼ်းဢွၵ်ႇတီႈမၢၵ်ႇလေႃႉၼႆႉ မိူၼ်ၼင်ႇၶီႈၽုၼ်ႇလႄႈ ပေႃးမၢၵ်ႇလေႃႉ လႅၼ်ႈၵႂႃႇယဝ်ႉၼႆၵေႃႈ ၽုၼ်ႇၼႆႉမၼ်းၽူင်ႉၼႃႇၼေႃႈ။ ၼႆႉ ပေႃးတေဢဝ်လွင်ႈတၢင်းၸႂ်ပိဝ် ၸွမ်းတီႈလွင်ႈတၢင်းၸႂ်ပိဝ် ထတ်းၵႂႃႇတီႈလွင်ႈတၢင်းၸႂ်ပိဝ်လႄႈ ဢမ်ႇမီးၶွပ်ႇမီးလႅၼ်ၼၼ်ႉ မၼ်းတေၼမ်ၵႃႈႁိုဝ်ၼၼ်ႉၼႃႇ။ ပေႃးမႃးထတ်းတူၺ်းၼႆႉ မၼ်းၼမ်ၼႃႇဝႃႈ မၼ်းယဝ်ႉဢီႈပွၵ်ႈဝႃႈ။ တေလႆႈဝႆႉၸႂ်မိူၼ်ၼင်ႇ ၵူၼ်းၶိုၼ်ႈၶီႇလေႃႉၼႆႉ ၶပ်းလေႃႉဝႃႈ။ ၼႆႉမၼ်းၸင်ႇတေ ၵူၼ်းႁဝ်းၼႆႉ မၼ်းၵေႃႈမီးလွင်ႈတၢင်းယၢင်ႈငၢၼ်းမၼ်းၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ။ မိူၼ်ၼင်ႇလုၵ်ႉမိူင်းၼိုင်ႈတေၵႂႃႇမိူင်းၼိုင်ႈ၊ လုၵ်ႉဝၢၼ်ႈၼိုင်ႈတေၵႂႃႇဝၢၼ်ႈၼိုင်ႈ၊ လုၵ်ႉဢိူင်ႇၼိုင်ႈတေၵႂႃႇဢိူင်ႇၼိုင်ႈ၊ လုၵ်ႉဝဵင်းၼိုင်ႈတေၵႂႃႇထႅင်ႈၸႄႈဝဵင်းၼိုင်ႈ၊ ယဝ်ႉၵေႃႈတေၵႂႃႇတီႈၸႄႈတွၼ်ႈၼႆႉ သင်ၼႆႉ မၼ်းၵေႃႈႁၢင်ႈႁႅၼ်းၼႃႇ လေႃႉဝူဝ်းမၼ်း ႁၢင်ႈႁႅၼ်းဝူဝ်းမၼ်းဝႆႉ ႁၢင်ႈႁႅၼ်းၶူဝ်းမၼ်းဝႆႉ ယဝ်ႉၵေႃႈမၼ်းၵေႃႈၶိုၼ်ႈၶီႇဝႆႉ။ ဝူဝ်းလႆႈၵိၼ်ၼမ်ႉ လႆႈၵိၼ်ၼမ်ႉၼႆၵေႃႈ မၼ်းၵေႃႈပၼ်ၵိၼ်ၼမ်ႉ ပၼ်ၵိၼ်ယိူဝ်ႈၵိၼ်ယႃႈ မီးႁႅင်းဢဝ်ၵမ်းၼႆႉ တႃႇတေသိုပ်ႇၵႂႃႇ ၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈဝႆႉၸႂ်မိူၼ်ၼင်ႇ ၵူၼ်းႁေႃႈလေႃႉဝူဝ်းမၼ်းၼႆႉၼႃႇ။ တႄႉမၢင်ၽွင်ႈမၢင်ပွၵ်ႈၼႆႉ ႁဝ်းႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၢင်ပွၵ်ႈ ဢၼတ်ႉတဢဝ်သေတႃႉၼႆႉၵေႃႈ မၼ်းဢမ်ႇႁၼ်တႄႉ။ မၼ်းၶႂ်ႈဢၼတ်ႉတႁႂ်ႈၸဵပ်းႁၢႆၼၼ်ႉၼႃႇ၊ ၶႂ်ႈဢၼတ်ႉတႁႂ်ႈတုၵ်ႉၶႁၢႆ မၼ်းဢမ်ႇပဵၼ်ၼၼ်။ ဢၼ်တီႈမၼ်းၸဵပ်းယူႇ တီႈမၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၸိူင်ႉၼႆ မၼ်းပဵၼ်ၵဝ်ၸဵပ်းႁႃႉ ပဵၼ်ၽႂ်ၸဵပ်း။ ဢၼ်ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇမီးၵဝ်၊ မၼ်းပဵၼ်သၽႃႇဝ ထၢတ်ႈလူမ်းၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ။ ဢၼ်ၼႆႉ လွင်ႈတၢင်းႁၼ်ၼႆႉ မၼ်းတေလႆႈႁၼ်ၸိူင်ႉၼႆ။ လွင်ႈတၢင်းဝူၼ်ႉသမ်ႉဝႃႈ ပေႃးမၼ်းဢမ်ႇၸႂ်ႈၵဝ်ၵေႃႈ သမ်ႉပဵၼ်သင်လႃႇ။ ပဵၼ်ဢၼတ်ႉတၼႃႇ ပေႃးပွင်ႇၵႂၢမ်းတႆး ပေႃးပွင်ႇၵႂၢမ်းပႃႇလိ ၵႂၢမ်းတႆးႁဝ်းဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ႁဝ်းဢမ်ႇၸီႉသင်ႇမၼ်းလႆႈ ႁွင်ႉဢၼတ်ႉတ။ ၵႂၢမ်းပႃႇလိႁွင်ႉဝႃႈ ဢၼတ်ႉတႃႇ၊ ၵႂၢမ်းတႆးႁွင်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၸင်ႇဝႃႈ လွင်ႈဢၼ်ႁဝ်းဝူၼ်ႉယူႇလႄႈသင် လွင်ႈတီႈဢၼ်ႁဝ်းႁၼ်ယူႇၼၼ်ႉလႄႈသင်ၼႆႉ မၼ်းတေလႆႈယူႇၸွမ်းၵၼ်ၵႂႃႇသေႇသေႇ ၸင်ႇလႆႈႁွင်ႉဝႃႈ ပဵၼ်မၸ်ႉၸျိမ ပဵၼ်သဵၼ်ႈတၢင်းသၢႆၵၢင် ပဵၼ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈ ပဵၼ်ပိင်ႇၺႃႇ သီႇလ သမႃႇထိ။ မၼ်းတေလႆႈႁၼ် ပေႃးႁၼ်ယဝ်ႉတေလႆႈဝူၼ်ႉ ပေႃးဝူၼ်ႉယဝ်ႉတေလႆႈႁၼ်ၼႆ ၸင်ႇတေႁွင်ႉဝႃႈ ပဵၼ်သဵၼ်ႈတၢင်းသၢႆၵၢင် ပဵၼ်ပိင်ႇၺႃႇ။ ဢၼ်ႁၼ်ယူႇဝူၼ်ႉၼႆႉ ပဵၼ်သမႃႇထိ။ မၼ်းတဵတ်ႇယဵၼ်ယဵၼ်ယူႇ ၸဵပ်းၵေႃႈဢမ်ႇတူၺ်း ဢမ်ႇၸဵပ်းၵေႃႈဢမ်ႇတူၺ်း ပဵၼ်သင်ၵေႃႈဢမ်ႇတူၺ်း ၼင်ႈၵတ်းယဵၼ်ယဵၼ်ဝႆႉ ဢမ်ႇဝူၼ်ႉသင်သေၸိူဝ်ႉသေလွင်ႈ ဢၼ်ၼႆႉႁွင်ႉဝႃႈ သမႃႇထိ။ ၼႂ်းဢၼ်ႇတရႄႇၶွင်သမႃႇထိၼႆႉ မၼ်းၸႅၵ်ႇၽႄဝႆႉလၢႆပိူင်ဢႃႈ။ ပေႃးယူႇတဵတ်ႇယဵၼ်သီႇဝႆႉၼႆ ပေႃးမီးသဵင်သင်မႃးတုမ်ႉတိူဝ်ႉၼိုင်ႈဢိတ်းၼိုင်ႈၵမ်းၼႆ ႁဝ်းတူၵ်းၸႂ် ဢၼ်ႁဵတ်းႁဝ်းၶႂ်ႈယိုၵ်းၼၼ်ႉၼႃႇ ၼၼ်ႉၼႃႇ သမႃႇထိမၼ်းၼမ်။ ၼၼ်ႉၵေႃႈ ႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်းၼႃႇ မိူၼ်ၼင်ႇၵူၼ်းၼွၼ်းလပ်းဢႃႈ။ ပေႃးဢမ်ႇဝူၼ်ႉသင် ဢမ်ႇႁၼ်သင်ၵေႃႈ ႁၼ်ယူႇသမ်ႉဢမ်ႇဝူၼ်ႉၵေႃႈ ၼၼ်ႉသမ်ႉၵေႃႈ ႁၼ်ၼိမိၵ်ႈ ၼိမိၵ်ႈၵေႃႈ မီးသွင်ပိူင်ဢႃႈ။ ၵႂႃႇႁၼ်ၵေႃႉၼၼ်ႉၵေႃႉၼႆႉၼႆႉ ႁၼ်ၽြႃးၼႆႉ ႁၼ်ၸေႇတီႇၵွင်းမူးၼႆႉ ႁၼ်ဢၼ်ၼၼ်ႉဢၼ်ၼၼ်ႉၼႆႉ ႁၼ်မဵဝ်းၼႆႉမဵဝ်းၼၼ်ႉမႃးမွၵ်ႇၼႆႉ ၸိူင်ႉၼႆ။ ၼႆႉႁဝ်းဝႃႈပဵၼ်ၼိမိၵ်ႈ။ ပေႃးဝႃႈၼႂ်းၼိမိၵ်ႈ ၼႂ်းပရမၢတ်ႈတႄႉတႄႉၼႆႉ သမ်ႉႁၼ်ပဵၼ်ၵွၼ်ႈဝႆႉ ႁၼ်လဵၵ်ႉလဵၵ်ႉဝႆႉ ႁၼ်ယႂ်ႇယႂ်ႇဝႆႉ ႁၼ်ဢၼ်ၼၵ်းဝႆႉ ႁၼ်ပၼ်ႇဝႆႉ ပေႃးမိူၼ်ၼင်ႇ လူမ်းပၼ်ႇတႃၵႆႇၼၼ်ႉၼႃႇ။ မၢင်ပွၵ်ႈႁၼ်ဝႆႉ ပေႃးမိူၼ်ၼင်ႇၶူးထမ်ႈဢႃႈ၊ မၢင်ပွၵ်ႈႁၼ်ဝႆႉ ပေႃးမိူၼ်ၼင်ႇ လဵၵ်ႉလဵၵ်ႉယႂ်ႇယႂ်ႇလႄႈသင်၊ လိုၵ်ႉလိုၵ်ႉလႄႈသင်၊ ၵႂၢင်ႈၵႂၢင်ႈလႄႈသင်၊ ပဵၼ်သဵၼ်ႈပဵၼ်ၼၢမ်လႄႈသင် ၸိူင်ႉၼႆ၊ ပဵၼ်သဵၼ်ႈဝႆႉ ပဵၼ်လႅမ်ဝႆႉ ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်ၼိမိၵ်ႈသဵင်ႈသဵင်ႈ။ ဢၼ်ၼႆႉၵေႃႈ ပိူဝ်ႈႁႅင်းသမႃႇထိၼမ် ပေႃးၼႆပဵၼ်ၼႃႇ။ ၵွပ်ႈပိူဝ်ႈဝႃႈ ႁၼ်ယူႇၵေႃႈ ၵႃႈႁဝ်းဢမ်ႇဝူၼ်ႉ ႁဝ်းၵေႃႈတူၺ်းဝႃႈၸိူင်ႉၼၼ်ၼၼ်ႉၼႃႇ။ ပေႃးဢမ်ႇဝူၼ်ႉၼႃႇ လၢင်းၵေႃႈသမ်ႉဢမ်ႇလႆႈဢႃႈ၊ မၼ်းသမ်ႉယွၼ်ႇယၢၼ်းပူၼ်ႉဝႃႈၼၼ်။ ၵမ်းယူႇယူႇၼႆႉ ႁဝ်းဢမ်ႇႁူႉမႃးၼႆႉ ပေႃးႁဝ်းၵႂႃႇၸွမ်းမူတ်းတိၵ်းတိၵ်းၼႆႉ ၵမ်းၵႂႃႇႁၼ်ၽီလူးၽီၽၢႆး ၵႂႃႇႁၼ်ၽဵတ်ႇ ၵႂႃႇႁၼ်မဵဝ်းတီႈဢၼ်ႁဝ်းဢမ်ႇယၢမ်ႈႁၼ်ၼႆႉ ပွၵ်ႈမၼ်းတူၵ်းၸႂ်ဢႃႈ ၶႂ်ႈၵူဝ်ပႅတ်ႈဢႃႈ။ ပေႃးဢဝ်သမႃႇထိႁႅင်းၼႆ မၼ်းတေပဵၼ်ၼၼ်။ ၵွပ်ႈပိူဝ်ႈယွၼ်ႇယၢၼ်းပဵၼ်ၼႃႇလႄႈ ဢၼ်ႇတရႄႇမၼ်းၵေႃႈၼမ်ၸွမ်း မၼ်းၵႄႈလိတ်ႈယၢပ်ႇ။ ဢၼ်ၼႆႉႁႅင်းသမႃႇထိဢွၼ်ႁူဝ်ၼႆႉ။ ၵမ်းၼႆႉႁႅင်းသတိ ဝူၼ်ႉယူႇသမ်ႉဢမ်ႇႁၼ်ၼႃႇ။ ၵမ်းၼႆႉႁႅင်းသတိသမ်ႉၼမ်လိူဝ်ႁႅင်းပိင်ႇၺႃႇ။ ပေႃးသတိၼမ်ၼႆၵေႃႈ ဢမ်ႇမီးၺၢၼ်ႇပိင်ႇၺႃႇ။ ၵွပ်ႈပိူဝ်ႈမၼ်းဢဝ်သတိမၢတ်ႈမၢႆၸွမ်းတွင်းဝႆႉသေႇသေႇ မၼ်းသမ်ႉတေ ပေႃးတူၺ်းတိၵ်းတိၵ်း သမ်ႉၸဵပ်းႁႅင်းၶိုၼ်ႈ ၸဵပ်းႁႅင်းၶိုၼ်ႈ ၸဵပ်းႁႅင်းၶိုၼ်ႈ။ ပေႃးၸဵပ်းၵႂႃႇၸဵပ်းမႃးၼႆ ပေႃးႁဝ်းယၵ်ႉပေႉၼႆ ၵွႆးၵွႆးလဵၵ်ႉ ၵွႆးၵွႆးလဵၵ်ႉၵေႃႈ သမ်ႉပဵၼ်ၼိမိၵ်ႈၼင်ႇၵဝ်ႇၼၼ်ႉၵေႃႈ သမ်ႉပူၼ်ႉၼိမိၵ်ႈၼင်ႇၵဝ်ႇ ဢဝ်ႁႅင်းသတိၵေႃႈ ၵေႃႈ မၢင်ၽွင်ႈမၢင်ပွၵ်ႈၼႆ ပေႃးမၼ်းႁႅင်း ႁႅင်း ႁႅင်းမႃးၼႆ ႁဝ်းတူၺ်းၶိုၼ်းၵေႃႈ ယင်းၸဵပ်းၶိုၼ်ႈ ၸဵပ်းၶိုၼ်ႈတိၵ်းတိၵ်း မၼ်းၶဵင်ႈပူၼ်ႉဝႃႈၼၼ်။ ၵွပ်ႈပိူဝ်ႈႁဝ်းၵႂႃႇၸူးမၼ်းၵမ်းလဵဝ်လႄႈ ၶႂ်ႈမၼ်းႁၢႆၼၼ်ႉၼႃႇ။ ဢၼ်ၼႆႉႁဝ်းပွင်ႇဝႆႉ ယႃႇပေၶႂ်ႈမၼ်းႁၢႆ။ မဵဝ်းမၼ်းၸဵပ်းၵေႃႈ မၼ်းပဵၼ်ၵၢၼ်မၼ်းၼႃႇ။ ပေႃးမၼ်းႁၢႆမိူဝ်ႈလႂ်ၵေႃႈ ၵိုတ်းမိူဝ်ႈၼၼ်ႉယဝ်ႉ။ မၼ်းတေၸၢင်ႈသိုပ်ႇၵႂႃႇလႆႈထႅင်ႈယဝ်ႉၼႃႇ။ ႁၢႆၼႆႉ မၼ်းမီးသွင်ႁၢႆၼႃႇ။ ဢဝ်ၺၢၼ်ႇပိင်ႇၺႃႇ တႅပ်းတတ်းလႄႈ ႁၢႆၵႂႃႇၼႆႉ ပဵၼ်မဵဝ်းၼိုင်ႈၼႃႇ။ ယူႇယူႇလႄႈ ဢဝ်ၺၢၼ်ႇပိင်ႇၺႃႇၼႆႉ ဢဝ်သတိပဵၼ်ႁႅင်းယႂ်ႇလႄႈ ႁဵတ်းႁႂ်ႈမၼ်းႁၢႆၵႂႃႇၼႆႉ ပဵၼ်ပိူင်ၼိုင်ႈၼႃႇ။ မၼ်းမိူၼ်ၵၼ်။ ပေႃးဢဝ်ၺၢၼ်ႇပိင်ႇၺႃႇ တတ်းလႄႈ ႁႂ်ႈမၼ်းလူႉႁၢႆၵႂႃႇၼႆႉၼႆႉ မၼ်းမီးယူႇသွင်ပိူင်ဢႃႈ။ ပဵၼ်ဝေႇတၼႃႇလူႉႁႃႉ ပိူင်ၼိုင်ႈ၊ မၼ်းသမ်ႉမီးဢိတ်း ဝေႇတၼႃႇဢိတ်း ဝေႇတၼႃႇဢွၼ်ႇ ဝေႇတၼႃႇလူင် ဝေႇတၼႃႇယႂ်ႇ မိူၼ်ၵၼ်။ ပေႃးဝေႇတၼႃႇဢိတ်းၼႆၼႆႉ ပေႃးႁၢႆတီႈၼိုင်ႈ မၼ်းသမ်ႉၽုတ်းဢွၵ်ႇတီႈၼိုင်ႈ ၼႆႉႁွင်ႉပဵၼ်ဝေႇတၼႃႇဢွၼ်ႇ မၼ်းလူႉၵႂႃႇ။ ၵေႃႈၼႆ ပေႃးပဵၼ်ဝေႇတၼႃႇယႂ်ႇၼႆႉ မၼ်းတိုၼ်းၵၢင်ႉၼႆႉ လူႉၵႂႃႇၵမ်းလဵဝ် ၼႆႉပဵၼ်ဝေႇတၼႃႇယႂ်ႇ။ ၵူၺ်းၵႃႈ ပေႃးဢဝ်ႁႅင်းသတိလႄႈ တူၺ်းတိၵ်းတိၵ်းၼႆႉ တႃႇမၼ်းတေလူႉ တေႁၼ်ၸႅင်ႈၸႅင်ႈလႅင်းလႅင်းၼႆႉ မၼ်းဢမ်ႇမီး။ မၼ်းပဵၼ်မဵဝ်းဢၼ်ႁဵတ်းယၢပ်ႇ။ မၼ်းပဵၼ်လႆႈၵေႃႈပဵၼ် ထိုင်တီႈမၼ်းပဵၼ်လူႉ ပဵၼ်ဢၼိၸ်ႉၸသၽေႃးဝႆႉ၊ ဢၼတ်ႉတပဵၼ်သင်ၵေႃႈ ဢမ်ႇပႆႇႁူႉတိူဝ်ႉ။ ပေႃးႁဝ်းၸွမ်းၼႃႇ ၸဵပ်းၸွမ်းတုၵ်ႉၶ တီႈမၼ်းပဵၼ်ယူႇတိၵ်းတိၵ်း ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ပေႃးၸဵပ်းမၼ်းႁၢႆ တုၵ်ႉၶမၼ်းႁၢႆယဝ်ႉၼႆၵေႃႈ မၼ်းပဵၼ်တြႃး မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ဢၼ်ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်ၶိူင်ႈတႃႇတေ မိူၼ်ပေႃးပဵၼ်ၼမ်ႉၵေႃႈ မၼ်းပဵၼ်ၼမ်ႉမၼ်း တႃႇတေသိုပ်ႇႁႂ်ႈႁဝ်းၵႂႃႇတၢင်းၼႃႈၼၼ်ႉ။ ပေႃးပဵၼ်လေႃႉၵေႃႈ ပဵၼ်မၢၵ်ႇလေႃႉမၼ်း။ ပေႃးႁဝ်းမီးၵူၼ်းႁေႃႈ မီးဝူဝ်းယဝ်ႉၼႆ ပေႃးမၼ်းမီးမၢၵ်ႇလေႃႉၼႆၵေႃႈ ႁဝ်းဢမ်ႇၵႂႃႇႁွတ်ႈဢႃႈ။ မၼ်းဢမ်ႇၸႂ်ႈမိူၼ်ၼင်ႇၵၢႆးလၢၵ်ႈၼေႃႈ။ ပေႃးၵၢႆးလၢၵ်ႈၼႆ လၢၵ်ႈၸွမ်းႁႆႈၸွမ်းၼႃးတႄႉၵေႃႈ လႆႈယူႇ ဢမ်ႇမီးမၢၵ်ႇလေႃႉၵေႃႈ။ ၵူၺ်းၵႃႈ ပေႃးမၼ်းၵႂႃႇၶၢဝ်းတၢင်းၵႆ မၼ်းၺႃးမၢၵ်ႇႁိၼ်ၼႆႉ ၺႃးလိၼ်ၶႅင်ၼႆႉ ၸိူင်ႉၼႆ မၼ်းတေလႆႈၸႂ်ႉမၢၵ်ႇလေႃႉ။ ပေႃးမၼ်းၵႂႃႇၶၢဝ်းယၢမ်းႁိုင်ၼႆႉ တေလႆႈလႄႈ မၢၵ်ႇလေႃႉဝူဝ်း မၢၵ်ႇလေႃႉမႃႉ ၸိူင်ႉၼႆ ပိူၼ်ႈဢဝ်လဵၵ်းသႂ်ႇ ၼင်ႇႁိုဝ်မၼ်းတေၶၢမ်ႇၼႃႇ။ ၼင်ႇႁိုဝ်လႄႈ မၼ်းတေၵႂႃႇလႆႈ ၶၢဝ်းယၢမ်းႁိုင်ၼၼ်ႉ။ မၼ်းၵေႃႈပဵၼ်ၼင်ႇၼၼ်ၼႃႇ။ ပေႃးႁႅင်းသတိ ႁႅင်းပူၼ်ႉတီႈၼႃႇၼႆၵေႃႈ မၼ်းမီးပိင်ႇၺႃႇၼႃႇ ယူႇယူႇ မၼ်းၵေႃႈၵႂႃႇသုတ်းတီႈဢႃႈ။ ထၢမ်ဝႃႈ မၼ်းမေႃလူႉႁႃႉၼႆၵေႃႈ မေႃလူႉၼင်ႇၵဝ်ႇ။ ၵူၺ်းၵႃႈ မၼ်းလူႉလွင်ႈတီႈမၼ်းပဵၼ်ဢၼိၸ်ႉၸ မၼ်းၵိုမ်းၵူၺ်း။ မၢင်ၽွင်ႈမၢင်ပွၵ်ႈၼႆႉ ႁဝ်းသမ်ႉထၢင်ႇဝႃႈ ပဵၼ်မၵ်ႉပဵၼ်ၽူဝ်ႇ မၼ်းဢမ်ႇၸႂ်ႈ။ ၵမ်းၼႆႉ ပေႃးႁႅင်းပိင်ႇၺႃႇဝႃႈၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ မၸ်ႉၸျိမ သဵၼ်ႈတၢင်းသၢႆၵၢင်။ ဢၼ်သဵၼ်ႈတၢင်းသၢႆၵၢင်ၼၼ်ႉ ဢၼ်ႁၼ်ၼၼ်ႉ လူဝ်ႇလႆႈဝူၼ်ႉ၊ ဢၼ်ဝူၼ်ႉၼၼ်ႉ လူဝ်ႇလႆႈႁၼ် ႁႂ်ႈမၼ်းငၢမ်ႇၵၼ်။ ပေႃးႁၼ်ယူႇ ဢမ်ႇဝူၼ်ႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပဵၼ်သမႃႇထိၼမ်းၼႃႇ။ ပေႃးဝူၼ်ႉယူႇ သမ်ႉဢမ်ႇႁၼ် သမ်ႉပဵၼ်သတိၼမ်းၼႃႇ။ ဢမ်ႇႁၼ်တႄႉၼႃႇ ဝူၼ်ႉၽေးၸဵပ်းႁၢႆၵၼ်ၼႃႇ။ ၸဵပ်းၼႆႉ မၼ်းလုၵ်ႉတီႈလႂ်မႃးလႄႈၸဵပ်း၊ မၼ်းပဵၼ်သင်လႄႈၸဵပ်း၊ မၼ်းပဵၼ်သင်လႄႈတုၵ်ႉၶ၊ ႁဵတ်းသင်လႄႈမၼ်းၸဵပ်း မၼ်းသႅပ်ႇ မၼ်းမႆႈ ၵွပ်ႈပိူဝ်ႈသင်။ မၼ်းမီးၶေႃႈထၢမ်ၼႃႇ။ မၼ်းၵေႃႈထၢမ်ဝႃႈ ၸဵပ်းၼႆႉ ပေႃးၵႂႃႇတူၺ်းၵႂႃႇတိၵ်းတိၵ်း ပေႃးမၼ်းႁၢႆၵေႃႈ မၼ်းပဵၼ်မၵ်ႉၵရႃႇၽူဝ်ႇတရႃႇၼႆႉ မၼ်းဢမ်ႇၸႂ်ႈ။ ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉသၼ်ႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵိလေႇသႃႇၼႆႉ မၼ်းဢမ်ႇၸႂ်ႈဝႃႈမီးတီႈၸဵပ်း၊ မၼ်းမီးတီႈႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်းဢႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်းၼႆႉ တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ႁဵတ်ႇမၼ်းမီးတီႈၼႆႈ ဢၵျွင်းမၼ်းမီးတီႈၼႆႈ။ ၸင်ႇဝႃႈ ၺၢၼ်ႇပိင်ႇၺႃႇၼႆႉ မၼ်းသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း မၼ်းဢမ်ႇၸႂ်ႈ။ မၼ်းမိူၼ်ႁိုဝ်လႃႇ ပေႃးပိူင်တႅၵ်ႈမၼ်းထၢင်ႇဢၼ်ၼိုင်ႈ ပေႃးၵႂႃႇတူၺ်းတီႈၸဵပ်း ယၢင်ႈတီႈၸဵပ်း ၵူၺ်းၵႃႈ ဢမ်ႇႁူႉႁဵတ်ႇႁႅင်ႇၸဵပ်း ဢမ်ႇႁူႉဢၵျွင်းၸဵပ်းၼၼ်ႉ မၼ်းမိူၼ်ၼင်ႇ ၵူၼ်းတီႈဢဝ်လုၵ်ႇၼႆႉ ဝိုတ်ႉသႂ်ႇႁူဝ်မႃဝႃႈ လုၵ်ႇ ဝိုတ်ႉသႂ်ႇႁူဝ်မႃ မႃၵေႃႈႁွင်ႉ မၼ်းၸဵပ်း။ ၵေႃႈၼႆ မၼ်းသမ်ႉၵႂႃႇႁၼ်လုၵ်ႇ မၼ်းသမ်ႉၶူပ်းၵိၼ်လုၵ်ႇ တိုၼ်းၸႂ်လမ်ၼႆ တိုၼ်းၵိၼ်ၼႆၵေႃႈ သမ်ႉတိုၼ်းဝၢၼ်ၼၼ်ႉၼႃႇ။ မၼ်းၵေႃႈထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်လုၵ်ႇ မၼ်းဢမ်ႇႁူႉဝႃႈပဵၼ်ၵူၼ်းတီႈဝိုတ်ႉသႂ်ႇႁူဝ်မၼ်း။ မၼ်းမိူၼ်ၼင်ႇၼၼ် ပေႃးႁဝ်းၵႂႃႇတူၺ်းၸဵပ်း ၵႂႃႇတေႃႇသူႈၸွမ်းၸဵပ်း ၶႂ်ႈႁႂ်ႈၸဵပ်းႁၢႆၼႆႉ ၶႂ်ႈႁႂ်ႈတုၵ်ႉၶႁၢႆၼႆႉ မၼ်းမိူၼ်ၼင်ႇမႃၼႆႉ ဢမ်ႇႁူႉ ၵူၼ်းဝိုတ်ႉမၼ်းလႄႈ မၼ်းသမ်ႉၵႂႃႇၶူပ်းလုၵ်ႇမၼ်းၼႃႇ။ ပေႃးပဵၼ်ပိင်ႇၺႃႇ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သမ်ႉမိူၼ်ၼင်ႇၶုၼ်သၢင်ႇသီႈ။ ၶုၼ်သၢင်ႇသီႈၼႆႉ ပဵၼ်ႁိုဝ် မိူၼ်ၼင်ႇ ပူႇမူးသိူဝ်း ဢဝ်ၵွင်ႈယိင်းလႄႈသင် ဢဝ်ၵၢင်ႇယိင်းလႄႈသင်ၼႆ မၼ်းမႃးတိူဝ်ႉသႂ်ႇသၢင်ႇသီႈ။ ပေႃးမႃးတိူဝ်ႉသႂ်ႇသၢင်ႇသီႈယဝ်ႉၼႆ သၢင်ႇသီႈၼႆႉ ဢမ်ႇၵူဝ် မၢၵ်ႇၵွင်ႈလႄႈၵၢင်ႇၼၼ်ႉ မၼ်းတေမုင်ႈတူၺ်းၵႂႃႇတၢင်းၼႃႈၼၼ်ႉဝႃႈ။ ၵွပ်ႈပိူဝ်ႈၶုၼ်သၢင်ႇသီႈၼႆႉ မၼ်းပဵၼ်ၸဝ်ႈပႃႇဢဝ်ဢႃႈ ၼႂ်းသတ်းသီႇတိၼ် တင်းမူတ်းတင်းသဵင်ႈၼႆႉ မၼ်းပဵၼ်ၶုၼ်မၼ်းယဝ်ႉဝႃႈ။ ၶုၼ်သၢင်ႇသီႈၼႆႉ ဢၼ်မဵဝ်းဢၼ် သတ်းသွင်တိၼ် ဢၼ်ဝိၼ်ယူႇၼိူဝ်ဢႃႇၵၢတ်ႇၼၼ်ႉ ဢီႈသင်ႁၢမ်ႈ ပဵၼ်ၶုၼ်မၼ်းၼႃႇၼႆႉ ပဵၼ်ၼူၵ်ႉႁင်းသႃႇဝႃႈ။ ပဵၼ်ၶုၼ်ၼူၵ်ႉတင်းသဵင်ႈၼႆႉ ပဵၼ်ၶုၼ်ၼူၵ်ႉႁင်းသႃႇဝႃႈ။ မဵဝ်းၶုၼ်တီႈဢၼ်သတ်းသီႇတိၼ်ၼႆႉ ပဵၼ်ၶုၼ်သၢင်ႇသီႈဢႃႈ။ ၵွပ်ႈပိူဝ်ႈၼၼ် ယူႇလၢႆပိူၼ်ႈ ပေႃးယုၵ်ႉယွင်ႈႁႂ်ႈပဵၼ်ၶုၼ်ၼၼ်ႉ ပဵၼ်ၶုၼ်သၢင်ႇသီႈ ၶုၼ်သတ်းသီႇတိၼ်ၼၼ်ႉ ၵွပ်ႈပိူဝ်ႈမၼ်းၵေႃႈမီးၺၢၼ်ႇပိင်ႇၺႃႇ ပဵၼ်ၶုၼ်တီႈဢၼ်ႁတ်းႁၢၼ် ပေႃးဝႃႈၽႂ်လႆႈယိၼ်းသဵင်ႁွင်ႉမၼ်းၵူၺ်းၼႆၵေႃႈ ပိူၼ်ႈၵေႃႈၵူဝ်မူတ်းဢႃႈ။ သဵင်ႁွင်ႉသၢင်ႇသီႈၼၼ်ႉ သတ်းလဵၵ်ႉသတ်းယႂ်ႇဝႃႈ ၸွမ်းၵၼ်ၵူဝ်ႁႄမူတ်းဢႃႈ။ ပေႃးလႆႈယိၼ်းသဵင်သၢင်ႇသီႈၼၼ်ႉ ၵွပ်ႈပိူဝ်ႈၼၼ် သၢင်ႇသီႈၼႆႉၼႆၵေႃႈ မၼ်းၵေႃႈပိူင်ႈ လိူဝ်သေသတ်ႉတဝႃႇတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ် မၼ်းၵေႃႈ ၸင်ႇတေမုင်ႈမွင်းတူၺ်းၵႂႃႇတီႈဢၼ် မၢၵ်ႇၵွင်ႈလႄႈ ၵၢင်ႇတီႈဢၼ်မၼ်းဢွၵ်ႇမႃးၼၼ်ႉ မၼ်းဢွၵ်ႇတီႈလႂ်မႃးၼႆ ယူႇယူႇလႄႈ မၼ်းတေဢွၵ်ႇမႃးႁင်းၵူၺ်းလႄႈ မၼ်းပဵၼ် ၸိူဝ်းၵေႃႈ မၼ်းမီးၵူၼ်းယိင်းမႃးသႂ်ႇမၼ်းၼႃႇ မၼ်းၵေႃႈမုင်ႈမွင်းၵႂႃႇႁၼ် ပူႇမူးသိူဝ်း ပူႇၽၢၼ်းပႃႇ မၼ်းၵေႃႈၶတ်းၸႂ်လႅၼ်ႈၵႂႃႇ။ ပေႃးမၼ်းၵႂႃႇ ဢဝ်ၵူႇၽၼ်းတႃႇၼႆႉ တၢႆပႅတ်ႈၼႆႉ မၼ်းၵေႃႈတေတၢႆဢႃႈ။ ၵူၺ်းၵႃႈ မိူဝ်ႈၵႃႈၸူဝ်ႈမိူဝ်ႈမၼ်းပႆႇတၢႆၸိူဝ်းၼၼ်ႉၼႆႉ မၼ်းၶႂ်ႈယိင်းၸိူဝ်ႉယိင်းဢႃႈ၊ ၶႂ်ႈတိူဝ်ႉတီႈလႂ်ၵေႃႈ ဢမ်ႇၵူဝ်ဢႃႈ၊ လႅၼ်ႈၶဝ်ႈသႂ်ႇ လႅၼ်ႈၶဝ်ႈသႂ်ႇ တေႃႇထိုင်ပေႃးမၼ်းၵႂႃႇႁၼ် ပူႇမူးသိူဝ်းယဝ်ႉၼႆၵေႃႈ မၼ်းဢဝ်ၶဵဝ်ႈၵႂႃႇၵၢပ်ႇ၊ ပေႃးဢဝ်ၶဵဝ်ႈၵႂႃႇၵၢပ်ႇၵေႃႈ ပူႇမူးသိူဝ်းၵေႃႈ ၵွႆတၢႆပႅတ်ႈ။ ပေႃးတၢႆပႅတ်ႈယဝ်ႉၵေႃႈ မၼ်းဢမ်ႇၸဵပ်းယဝ်ႉၼႃႇ။ ၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈပိင်ႇၺႃႇၼႆႉ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဢႃႈ၊ ဢမ်ႇၵူဝ်ဢႃႈ။ ၵၢင်ႇဢၼ်တေမႃးတိူဝ်ႉၼႃႇ မိူၼ်ၼၼ်ၼင်ႇၵၼ်။ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ လွင်ႈၸဵပ်း လွင်ႈတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ယႃႇပေၵူဝ်။ ၵိလေႇသႃႇၼႆႉ မၼ်းဢမ်ႇၸႂ်ႈမီးတီႈၸဵပ်း၊ ၵိလေႇသႃႇၼႆႉ ဢမ်ႇၸႂ်ႈမီးတီႈတုၵ်ႉၶ။ ဢၼ်မၼ်းပဵၼ်တူဝ်တုၵ်ႉၶ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉတႄႉၼႆႉ ဢၼ်ႁဝ်းၵႂႃႇယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ၊ ပဵၼ်ၶႃၵဝ် ပဵၼ်တူဝ်ၵဝ် ဢီႈသင်ၵေႃႈ ဢဝ်ပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ မၼ်းၵေႃႈ ၸင်ႇတေၸဵပ်းယူႇတိၵ်းတိၵ်းၼၼ်ႉၼႃႇ၊ မၼ်းဢမ်ႇၶႂ်ႈယွမ်း ၶႂ်ႈၽႃႈ ၶႂ်ႈဝၢင်းၼၼ်ႉၼႃႇ။ တီႈတႄႉ ၸဵပ်းၼၼ်ႉၵေႃႈ မၼ်းပဵၼ်ၵၢၼ်မၼ်းၵူၺ်း။ ထိုင်တီႈမၼ်းသုတ်းၵေႃႈ မၼ်းသုတ်းၵႂႃႇႁင်းမၼ်းၵူၺ်း၊ ထိုင်တီႈမၼ်းလၢင်ႉၵေႃႈ မၼ်းလၢင်ႉသုတ်းၵႂႃႇႁင်းမၼ်းၵူၺ်း။ ၵူၺ်းၵႃႈ ႁဝ်းသမ်ႉၶႂ်ႈမၼ်းပဵၼ်မဵဝ်းၼၼ်ႉ ၶႂ်ႈမၼ်းပဵၼ်မဵဝ်းၼႆႉ။ ပေႃးၽူၼ်တူၵ်းႁႅင်း ၵေႃႈသမ်ႉဝႃႈႁႅင်းၼႃႇ၊ ပေႃးၽူၼ်တူၵ်း ၵေႃႈသမ်ႉဝႃႈၽူၼ်တူၵ်း၊ ပေႃးလႅတ်ႇမႆႈ ၵေႃႈသမ်ႉဝႃႈလႅတ်ႇမႆႈ၊ ပေႃးလႅတ်ႇမီး သမ်ႉဝႃႈလႅတ်ႇမီး၊ ပေႃးၵတ်း ၵေႃႈသမ်ႉဝႃႈၵတ်းပူၼ်ႉၼႃႇ။ မၼ်းမိူၼ်ၼၼ်။ ဢၼ်လႂ်ၵေႃႈ ဢမ်ႇသင်ႇထုၵ်ႇ ဢၼ်လႂ်ၵေႃႈ ဢမ်ႇမႅၼ်ႈၸႂ်ၼၼ်ႉၼႃႇ။ တူဝ်ၼႆႉဢႃႈ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁူႉလွင်ႈတူဝ်ၼႆႉယဝ်ႉၼႆႉ မၼ်းၶႂ်ႈပဵၼ်သင်ၵေႃႈ လွင်ႈတၢင်းၸဵပ်း တၢင်းၵႅၼ်ႇ တၢင်းသႅပ်ႇ တၢင်းမႆႈၼႆႉ မၼ်းၵေႃႈပဵၼ်ၶိူင်ႈ ဢၼ်တႃႇတေဢီးႁဝ်းၵႂႃႇတၢင်းၼႃႈ၊ တႃႇတေၸုင်ၸၼ်ႁဝ်းၵႂႃႇတၢင်းၼႃႈ။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၼႆႉ တေႁဵတ်းႁိုဝ်မိူဝ်း။ ႁဝ်းသမ်ႉၶႂ်ႈမၼ်းႁၢႆ၊ ပေႃးဢမ်ႇမီးမၼ်း ႁဝ်းသမ်ႉမိူဝ်းဢမ်ႇလႆႈ တေႁဵတ်းႁိုဝ်လႃႇ ဝႃႈၼၼ်။ ပေႃးဝႃႈမၼ်းၵႂႃႇထိုင်တီႈ ၶုၼ်တၢင်းပုၼ်ႉယဝ်ႉ မၼ်းၵႂႃႇထိုင်သဵၼ်ႈတၢင်းသၢႆတၢင်းမၼ်းယဝ်ႉၵေႃႈ မၼ်းၵေႃႈဢမ်ႇလူဝ်ႇၸႂ်ႉယဝ်ႉ၊ လေႃႉၵေႃႈဢမ်ႇလူဝ်ႇၸႂ်ႉယဝ်ႉ၊ မၢၵ်ႇလေႃႉၵေႃႈဢမ်ႇလူဝ်ႇၸႂ်ႉယဝ်ႉ၊ ဝူဝ်းၼၼ်ႉၵေႃႈဢမ်ႇလူဝ်ႇၸႂ်ႉယဝ်ႉ။ ပေႃးမၼ်းထိုင်ယဝ်ႉၵေႃႈ သိတ်ႉတီႈမၼ်းထိုင်ယဝ်ႉၵေႃႈ မၼ်းဢမ်ႇလူဝ်ႇယဝ်ႉ၊ မၼ်းဢမ်ႇလူဝ်ႇပိုင်ႈဢိင်ယဝ်ႉ။ မိူၼ်ၵူၼ်းႁေႃႈၵႃး မိူၼ်ၵူၼ်းၶီႇၵႃးၼၼ်ႉၼႃႇ၊ မိူဝ်ႈဢမ်ႇပႆႇထိုင်ၵေႃႈ ၵႃႈၵၢၼ်တေလႆႈၸႂ်ႉၼမ်ႉမၼ်း ပေႃးႁိုင်ပေႃးထိုင်ၵႂႃႇ။ ၼင်ႇႁိုဝ်ၼမ်ႉမၼ်း မၼ်းတေဢမ်ႇယွမ်းႁႂ်ႈသႂ်ႇဝႆႉသေႇသေႇ တူၺ်းဢဝ်ပိူၼ်ႈဢွၵ်ႇၶၢဝ်းတၢင်းၼၼ်ႉ ၼမ်ႉမၼ်းယွမ်း ဢမ်ႇယွမ်း ၼမ်ႉမၼ်းၼၼ်ႉၼႆႉ ပိူၼ်ႈၵေႃႈသႂ်ႇပၼ် ၼင်ႇႁိုဝ်မၼ်းပေႃးတေ ၵႂႃႇၵိုတ်းၸွမ်းတႃႈၸွမ်းတၢင်းၼၼ်ႉ ဢၼ်လႂ်မၼ်းလီ ဢၼ်လႂ်မၼ်းၶႅမ်ႉ ပေႃးမၼ်းပဵၼ်ၵႃးၸဝ်ႈၵဝ်ႇတႄႉတႄႉၼႆၵေႃႈ ၼမ်ႉမၼ်းဢၼ်လႂ်မၼ်းၶႅမ်ႉၵေႃႈ ၶႂ်ႈဢဝ်ၼမ်ႉမၼ်းၼၼ်ႉသႂ်ႇ၊ ဢၼ်လႂ်မၼ်းၵႃႈၶၼ်ယႂ်ႇၵေႃႈ ၶႂ်ႈဢဝ်ၼမ်ႉမၼ်းၼၼ်ႉသႂ်ႇ ႁဵတ်းဝႆႉၸႂ်မိူၼ်ၼၼ်ၼႃႇ။ ပေႃးၼမ်ႉမၼ်းမၼ်းတဵမ်လီၵေႃႈ ၶဝ်ႁူႉဝႃႈမၼ်းတေႁွတ်ႈဢႃႈ။ လွင်ႈတၢင်းၸဵပ်း လွင်ႈတၢင်းတုၵ်ႉၶၼႆႉ မၼ်းပဵၼ်ၼၼ်ၼႆၵေႃႈ မိူၼ်ၼၼ်ၼၼ်ႉၵေႃႈ ပေႃးဢမ်ႇမီးၼမ်ႉမၼ်းၼႆႉ မၼ်းတေဢွၼ်ႁႂ်ႈႁဝ်းၵႂႃႇၸိူင်ႉႁိုဝ်။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၼႆႉ ႁဝ်းတေသမ်ႉတေမိူဝ်းၸိူင်ႉႁိုဝ်လႆႈ။ ႁဝ်းၵေႃႈဢမ်ႇၶႂ်ႈပူၼ်ႉဢႃႈ တၢင်းတုၵ်ႉၶၼႆႉ။ ပေႃးဢမ်ႇႁူႉၸၵ်းတုၵ်ႉၶ ဢမ်ႇႁၼ်တုၵ်ႉၶၵေႃႈ ဢမ်ႇၶႂ်ႈပူၼ်ႉတုၵ်ႉၶ။ ၶႂ်ႈတုၵ်ႉၶတိၵ်းတိၵ်း၊ ဢမ်ႇႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်းၵေႃႈ တေလႆႈၸဵပ်းယူႇတိၵ်းတိၵ်း။ ပေႃးၶႂ်ႈပူၼ်ႉမၼ်းၼႆၵေႃႈ တေလႆႈႁူႉၸၵ်းမၼ်း တေလႆႈႁႃမၼ်း တေလႆႈႁူႉၸၵ်းမၼ်း တေလႆႈႁူႉႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉပဵၼ်သင် ႁဝ်းၸင်ႇတေပူၼ်ႉမၼ်းလႆႈ။ ႁဝ်းၵုမ်ႇၵႃႈၶႂ်ႈမၼ်းႁၢႆၵူၺ်းၼႆၼႆႉ ႁဝ်းၵႂႃႇလပ်းတီႈဢၵျူဝ်းမၼ်းၵူၺ်းၼႃႇ၊ ႁဝ်းဢမ်ႇလပ်းတီႈဢၵျွင်းမၼ်းလႆႈ။ ၵွပ်ႈပိူဝ်ႈၼၼ် လိုမ်းပႅတ်ႈၵမ်းၼိုင်ႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ တေလႆႈဝႃႈ မၼ်းပဵၼ်သုၼ်ႇလီသုၼ်ႇမျၢတ်ႈ မီးၵုၼ်ႇၵျေးၸူး မီးၽွၼ်းလီတႃႇႁဝ်းတႄႉတႄႉ။ ဢၼ်ၸဵပ်းဢၼ်ၵႅၼ်ႇၼႆႉ ယႃႇပေၵႂႃႇတၢင်ႇဢပျတ်ႈမၼ်း၊ ယႃႇပေၵႂႃႇႁႃတၢင်းၽိတ်းမၼ်း။ မၼ်းဝႆးႁိုဝ် မၼ်းၼမ်ႁိုဝ် ၼမ်ႉမၼ်း မၼ်းၶႅမ်ႉလီၵႃႈႁိုဝ်ၼႆၵေႃႈ ပွင်ႇဝႃႈ မၼ်းတေဢွၼ်ႁဝ်းၸဵဝ်းႁွတ်ႈထိုင်ၶၼၢတ်ႈ။ မၼ်းမႃးၵမ်းလဵဝ်ၵေႃႈ ၶႅမ်ႉလီဢႃႈ၊ မၼ်းၵေႃႈတေၸဵဝ်းလႆႈႁွတ်ႈ လႆႈထိုင်ဝႆးဝႆး တေႃႇထိုင်ပေႃးဢမ်ႇၼိုင် ဢမ်ႇတိူဝ်ႉလႆႈ ၵေႃႈႁွတ်ႈတြႃးၽုတ်ႉၼၼ်ႉ။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ၶႂ်ႈႁႆႈၵေႃႈ ဢမ်ႇၸၢင်ႈႁႆႈဢႃႈ။ မၼ်းႁတ်းၵႂႃႇမူတ်းမူတ်းၼႃႇ။ ၶႂ်ႈၼိုင်ၵေႃႈ ဢမ်ႇၸၢင်ႈၼိုင်ဢႃႈ။ ၵႃႈၵႃႈတေလႆႈယွမ်းမၼ်းၼႃႇ၊ တေယွမ်းမၼ်း ဢမ်ႇယွမ်းၼႆႉ ပေႃးထိုင်တီႈၼၼ်ႉမႃး ၵႃႈၵႃႈလႆႈယွမ်းၼႃႇ ၸင်ႇႁဵတ်းႁိုဝ်။ ယွမ်းၵေႃႈ ၵႃႈလႆႈယွမ်းဢႃႈ။ သိတ်ႉတီႈႁဝ်း ဢမ်ႇၸၢင်ႈၼိုင် ဢမ်ႇၸၢင်ႈႁွင်ႉ ဢမ်ႇၸၢင်ႈလၢတ်ႈၼၼ်ႉၼႃႇ။ မိူဝ်ႈၼၼ်ႉၼႃႇ ႁဝ်းလူဝ်ႇတဵမ်းတူဝ်ဝႆႉလီလီ လူဝ်ႇႁႃႉဝႆႉလီလီ တေလႆႈႁတ်းၸုၼ်ႉ ယႃႇပေၵူဝ်။ မိူၼ်ၼင်ႇၵႆႉဝႃႈသေႇသေႇ တၢႆမၼ်းမီးသွင်တၢႆ။ ပေႃးဝႃႈၵူၼ်းတၢႆၼႆႉ တိုၼ်းယူႇ တိုၼ်းလပ်ႉလွင်းဝႃႈ ပဵၼ်ၶုၼ်ၽီၼၢင်းၽီဢႃႈ။ ပေႃးဢတ်ႉတတၢႆၼႆႉ ၼႆႉပဵၼ်ဢရိယႃႇ။ ၵူၼ်းၼႆႉ မၼ်းတၢႆ ဢတ်ႉတတေတၢႆ၊ မၼ်းမေႃယွၵ်ႇမေႃလႅၼ်ၼႃႇ။ မိူၼ်ၼင်ႇပေႃးတေတၢႆတႄႉ ထၢမ်ဝႃႈတၢႆယူႇႁႃႉ တၢႆဢႃႈ၊ ယင်းတၢႆဢႃႈ။ ၸႂ်ပုထုၸၼႃႇ မၼ်းတေတၢႆပႅတ်ႈၼႃႇ။ ပေႃးထိုင်တီႈမိူဝ်ႈဢၼ် ႁဝ်းတေၸုၼ်ႉဢသၢၵ်ႈမႃးတႄႉတႄႉၼႆႉ ဢမ်ႇႁၼ်သင်ဢႃႈ၊ ႁၼ်ပဵၼ်ၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း၊ တိုၼ်းဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၵေႃႈ ႁူဝ်ၵေႃႈဢမ်ႇႁၼ်ယဝ်ႉဢႃႈ၊ မိုဝ်းၵေႃႈဢမ်ႇႁၼ်၊ တူဝ်ၵေႃႈဢမ်ႇႁၼ်ဢႃႈ၊ ၸႂ်ၵေႃႈဢမ်ႇႁၼ်ဢႃႈ၊ မၼ်းၸဵပ်းၵႂႃႇတင်းသဵင်ႈဢႃႈ။ ပေႃးမႃးၼင်ႈၵူၺ်းၵေႃႈ မၼ်းဢမ်ႇတၼ်းႁၼ်ႁူဝ်ႁၼ်မိုဝ်းႁၼ်ၶႃသင်ဢႃႈ။ မၼ်းၸဵပ်းၵႂႃႇတၢင်းဝၼ်းဢွၵ်ႇဝၼ်းတူၵ်း တၢင်းႁွင်ႇတၢင်းၸၢၼ်း ၸဵင်ႇႁွင်ႇဝၼ်းဢွၵ်ႇ ၸဵင်ႇႁွင်ႇဝၼ်းတူၵ်း ၸဵင်ႇႁွင်ႇတၢင်းၸၢၼ်း ၸဵင်ႇတူၵ်းတၢင်းၸၢၼ်းၸိူဝ်းၼႆႉ တၢင်းၼိူဝ်တၢင်းတႂ်ႈ မၼ်းတိုၼ်းဢမ်ႇၵိုတ်းလိုဝ်ႈလိုဝ်ႈ။ ပေႃးပဵၼ်မွၵ်ႈၶၼၼ်ႉမႃးၼႆတႄႉၵေႃႈ ဢမ်ႇမီးသင်ယဝ်ႉဢႃႈ။ ႁူဝ်ၼၼ်ႉၵေႃႈ ဢမ်ႇလႆႈဝူၼ်ႉ၊ ႁူဝ်ဢမ်ႇလူဝ်ႇလႆႈဝူၼ်ႉ၊ မိုဝ်းဢမ်ႇလူဝ်ႇလႆႈဝူၼ်ႉ၊ ၶႃသင်ယဝ်ႉဢႃႈ၊ ဢမ်ႇလူဝ်ႇဝူၼ်ႉၸႂ်သင်ဢႃႈ။ သတိမၼ်းၸဵပ်းၵႂႃႇသဵင်ႈသဵင်ႈယဝ်ႉဢႃႈ။ ဢၼ်ၼၼ်ႉၼႃႇ တေလႆႈႁတ်း မၼ်းတေၽွမ်ႉၽွမ်ႉဢႃႈ ပိူၼ်ႈႁွင်ႉဝႃႈ ဢၼုရေႃးမၺၢၼ်ႇၼႆႉ မၼ်းတေၵိူတ်ႇ၊ မၵ်ႉသမႃႇၵီႇၼႆႉ မၼ်းတေၵိူတ်ႇဢႃႈ။ ပေႃးယူႇယူႇ ပေႃးႁတ်းၸုၼ်ႉယဝ်ႉၼႆၵေႃႈ ၸႂ်ပုထုၸၼႃႇ မၼ်းတေၶၢတ်ႇပႅတ်ႈ။ ပေႃးဝႃႈမၼ်းၶၢတ်ႇပႅတ်ႈယဝ်ႉၼႆတႄႉၵေႃႈ မၼ်းသမ်ႉၶိုၼ်းၵိူတ်ႇမႂ်ႇဢႃႈ။ ဢမ်ႇလီၶႂ်ႈပဵၼ်ၼၼ်ႉၼႃႇ။ မၼ်းၸႂ်ႈဝႃႈတၢႆၼႆႉ မၼ်းၸႂ်ႈဝႃႈတၢႆၼႆႉ ပိူၼ်ႈလူဝ်ႇၵႂႃႇၽဝ် ၵမ်းလဵဝ်ၼႆႉ မၼ်းၸႂ်ႈၸိူင်ႉၼၼ်။ တၢႆၼႂ်းတြႃးၼႆႉ ၸႂ်ပုထုၸၼႃႇၼႆႉတၢႆဢႃႈ။ ၸႂ်ဢၵျၢင်ႉမိူၵ်ႈ ၸႂ်ဢၵျၢင်ႉၵျၵ်ႉ တီႈႁဝ်းပဵၼ်မႃး ပီယၢဝ်းၶၢဝ်းႁိုင်ၼႆႉ မၼ်းၸႂ်ႈၼႂ်းပီၼႆႉ ၸၢတ်ႈၼႆႉၼႆႉ ၼႂ်းသင်ႇသရႃႇမုၵ်ႉၵႃႈႁိုဝ် ဢၼ်ႁဝ်းမိူၵ်ႈႁဝ်းလိူင်ႇ ဢၼ်ႁဝ်းႁၢႆႉႁဝ်းၸၢမ်းၼႆႉ ဢၢၼ်ႇၼပ်ႉၶမ်ႈလႆႈလူး။ မဵဝ်းၸိူဝ်းၼၼ်ႉတႄႉ တေဢဝ်ဝႆႉႁဵတ်းသင်လႃႇ။ ၶိုဝ်းမၼ်းမႃးဝႆးဝႆး ဢဝ်ၶႅၼ်းလီဢႃႈ။ မၼ်းၸင်ႇတေမိူၵ်ႈလိူင်ႇထႅင်ႈ။ ၵွပ်ႈပိူဝ်ႈၸႂ်ယူႇၼၼ်ႉ မၼ်းပဵၼ်ၸႂ်မိူၵ်ႈ ၸႂ်လိူင်ႇ ၸႂ်ၸၢမ်း ၸႂ်ဢၵျၢင်ႉတီႈဢမ်ႇလီ။ မၼ်းမိူၵ်ႈၼႃႇ မၼ်းလိူင်ႇၼႃႇ မၼ်းႁၢႆႉမၼ်းၸၢမ်းၼႃႇ မၼ်းပဵၼ်လွင်ႈတၢင်းဢမ်ႇလီလွၼ်ႉလွၼ်ႉ ၸႂ်တီႈမၼ်းပဵၼ်ၼၼ်ႉ။ ပေႃးႁူႉၸိူင်ႉၼၼ်ၼႆ ဢမ်ႇလီဢဝ်ပႅတ်ႈမူတ်းမူတ်းႁႃႉ ဢမ်ႇလီႁႅမ်တၢႆမူတ်းမူတ်းႁႃႉ။ ၸႂ်မဵဝ်းဢၵျၢင်ႉၸိူင်ႉၼၼ်ၼႆႉ တေဢဝ်ဝႆႉႁႃႉ ဢဝ်ဝႆႉၵေႃႈ ၼၵ်းဝၢၼ်ႈၼၵ်းမိူင်း ၼၵ်းတူဝ်ၶၼ်ႇထႃႇ ယူႇတီႈလႂ်ၵေႃႈ ၼၵ်းတီႈၼၼ်ႈၵူၺ်း ဢမ်ႇမီးၽွၼ်းလီသင်။ ယူႇၵပ်းတူဝ်ႁဝ်းၵေႃႈ ၼၵ်းၸွမ်းတူဝ်ႁဝ်းၵူၺ်း သမ်ႉဢွၼ်ႁိုဝ်ၵႂႃႇပဵၼ်တင်း ၸႂ်ႈဝႃႈ မၼ်းယဝ်ႉ မၼ်းယဝ်ႉ ဢၵျၢင်ႉမဵဝ်းၼၼ်ႉ မၼ်းယဝ်ႉသိုဝ်ႈ ၼႂ်းၽဝၸၢတ်ႈပၢၼ်ၼႆႉ ယင်းၸွမ်းမႃးႁဵတ်းယူႇၼႃႇ ယင်းၸွမ်းမႃးၼိၸ်ႉၸၢင်ႇယူႇၼႃႇ။ ပေႃးဢမ်ႇဢွင်ႇပေႉမၼ်းလႆႈၼႆၼႆႉ ၽဝၸၢတ်ႈပၢၼ် ၸၢတ်ႈတၢင်းၼႃႈၼႆႉ သမ်ႉတေၸွမ်းႁဝ်းၵႂႃႇထႅင်ႈဢႃႈ။ တူၺ်းမၼ်းလီၵူဝ်ၼႃႇ။ မဵဝ်းဢၼ်မိူၵ်ႈဢၼ်လိူင်ႇ မဵဝ်းဢၵျၢင်ႉယွၵ်ႇ ဢၵျၢင်ႉၵႅၼ်ႇ ဢၵျၢင်ႉလီၼႆႉ ႁဝ်းလူဝ်ႇၵွႆပႅတ်ႈ။ တႃႇတေၵွႆပႅတ်ႈၼၼ်ႉၼႆႉၵေႃႈ ႁဝ်းတေလႆႈၶၢမ်ႇဝေႇတၼႃႇ ၶၢမ်ႇတုၵ်ႉၶ လွင်ႈတၢင်းၶၢၼ်ၸႂ်။ ၵူၺ်းၵႃႈ မၼ်းၶၢမ်ႇၵိုဝ်းၵေႃႈ မၼ်းလီၶႃႈၼၼ်ႉ။ မၼ်းပဵၼ်မဵဝ်းတီႈဝႃႈ ၸႂ်ႈဝႃႈ တႄႉၵၢၼ်ႁဵတ်းၵၢၼ်ၼႆႉ ၼၵ်းၵႂႃႇၵူႈဝႅၵ်ႇၵႂႃႇတႄႉတႄႉ မၼ်းၸႂ်ႈမဵဝ်းၼၵ်းၼေႃႈ ပေႃးတေဝႃႈတႄႉတႄႉၼႆႉ။ ဢၼ်ၼႆႉ မၼ်းမႃးသွၼ်ႁႂ်ႈႁဝ်းပွႆႇ ႁဝ်းသမ်ႉၶႂ်ႈဝႅၵ်ႇၼၵ်းဝႆႉၼၼ်ႉၼႃႇ။ ပိူၼ်ႈၵေႃႈႁႂ်ႈႁဝ်းပွႆႇယူႇ ႁဝ်းသမ်ႉၶႂ်ႈဝႅၵ်ႇၼၵ်းဢႃႈ ၼၼ်ႉတၢင်းၽိတ်းမီးတီႈႁဝ်းဢႃႈ။ ႁဝ်းသမ်ႉဝႃႈ ဢလူဝ်း မၼ်းၼၵ်းၼႃႇလူး ႁႂ်ႈၵၼ်ဝႅၵ်ႇၼၵ်းၼႃႇၼႄႇ ႁႂ်ႈၵၼ်ၼင်ႈႁိုင်ၼႃႇၼႄႇ။ ဝၼ်းၼိုင်ႈၼႆႉ ပေႃးပဵၼ်ၵႃႈႁိုဝ်ယဝ်ႉၼႃႇၼႆႉ ပွၵ်ႈၼိုင်ႈၼႆႉ ပေႃးပဵၼ်လၢႆၸူဝ်ႈမူင်းယဝ်ႉလႃႇ မၼ်းၵႃးသွင်မၼ်းလူးၼႆႉၼႄႇ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢၼ်ၼႆႉၽိုၵ်း မၼ်းၸႂ်ႈဝႃႈ ႁႂ်ႈဝႅၵ်ႇၶွင်ၼၵ်း ႁႂ်ႈပွႆႇ ပေႃးႁဝ်းပွင်ႇၸႅင်ႈလႅင်းသႂ်ၼႆႉ ၶွင်ႁဝ်းၶႂ်ႈဝႅၵ်ႇၼႆႉၼႃႇ တီႈၼႆႈ ဢၼတ်ႉတၼႆႉ မၼ်းၸႂ်ႈသင်ဢဝ်ၼႃႇ ဢၼ်ႁဝ်းဢမ်ႇ ပွႆႇလႄႈ ႁဝ်းဝႃႈ ယင်းတိုၵ်ႉငၢမ်းၵႂႃႇၼႆ ႁဝ်းဝႅၵ်ႇဝႆႉတိၵ်းတိၵ်းၼႃႇ။ ပဵၼ်ၵဝ် မီးၵဝ် ပဵၼ်ပိူၼ်ႈ မီးပိူၼ်ႈ မီးၶဝ် မီးၵဝ် မီးႁဝ်း မီးပိူၼ်ႈ တိၵ်းတိၵ်းၼႃႇ။ ပေႃးမီးယူႇတိၵ်းတိၵ်းၵေႃႈ ဝႅၵ်ႇယူႇတိၵ်းတိၵ်းၵူၺ်း တုၵ်ႉၶယူႇတိၵ်းတိၵ်းၵူၺ်း။ သင်ဝႃႈ ဢၼတ်ႉတၼႆႉ မၼ်းဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၵဝ် ဢမ်ႇမီးၶဝ် ဢမ်ႇမီးၸုမ်းပိူၼ်ႈ ဢမ်ႇမီးၸုမ်းႁဝ်း ဢမ်ႇမီးၸုမ်းၵဝ် ဢမ်ႇမီးၸုမ်းၶဝ် တွၼ်ႈတႃႇတူဝ်ၵဝ်ၼႆႉၵေႃႈ ယင်းဢမ်ႇမီး။ ဢၼ်ၼႆႉ ဢမ်ႇဝဝ်ႁိုဝ် မဵဝ်းမီးၼႆႉ မၼ်းဢမ်ႇၼၵ်းႁိုဝ် ဝူၼ်ႉတူၺ်းလီလီ။ မၼ်းဢမ်ႇၸႂ်ႈဝႃႈ ဢွၼ်ၵၼ်မႃးဝႅၵ်ႇၼၵ်း ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းၼၵ်း မၼ်းၼမ်ၼႃႇလႄႈၼႆႉ သွၼ်ႁႂ်ႈဝၢင်း ဢဝ်ႁႂ်ႈဢွၵ်ႇ ႁႂ်ႈလႆႈမူတ်းမူတ်းသဵင်ႈသဵင်ႈ ဢမ်ႇၶႂ်ႈႁႂ်ႈဝႅၵ်ႇဝႆႉ ဢမ်ႇၶႂ်ႈႁႂ်ႈမီးလွင်ႈတၢင်းမႆႈၸႂ်။ ၵွပ်ႈပိူဝ်ႈႁဝ်းဝႅၵ်ႇႁၢမ်ဝႆႉၼႆႉ ႁဝ်းဢမ်ႇယွမ်းပွႆႇၽႃႈဝၢင်းၼႆႉ မၼ်းၼၵ်းၵႂႃႇၼၼ်ႉၼႃႇ။ ဝူၼ်ႉတူၺ်းလီလီဢႃႈ ၸႂ်ႈဢမ်ႇၸႂ်ႈ။ ဢတ်ႉတၼႆႉမၼ်းၼၵ်း ၼၵ်းဢမ်ႇၵႃး မၼ်းၼႃထႅင်ႈ။ ၽႅၼ်ႇလိၼ်မိူင်းမၼ်းၼႃ 240,000 ယူႇၸၼႃႇၼႆႉ ပဵၼ်ဢတ်ႉတ ႁူမ်ႇႁပ်ႉတဝႆႉသဵင်ႈသဵင်ႈၼႃႇ။ ၼၵ်းဢမ်ႇၼၵ်းၵေႃႈ ဝူၼ်ႉတူၺ်းလီလီဢႃႈ။ မႃႇၼသုင် ၶိုၼ်ႈၵႂႃႇထိုင်မိူင်းၽီမိူင်းသၢင် ၵူၼ်းမႃႇၼၼၼ်ႉ ပေႃးတေဝႃႈသုင်ၵေႃႈသုင် ပေႃးၶႂ်ႈထိုင်ၸိၵ်းထိုင်ၸွမ်ဢႃႈ။ ပေႃးတေဝႃႈၼၵ်းၼႆ ပေႃးတၢၼ်ႇၽႅၼ်ႇလိၼ်မိူင်းဢႃႈ ႁွတ်ႈၵႂႃႇထိုင်မိူင်းတႂ်ႈ တေႇသိပုမ်ႇမိပုၼ်ႉၼႃႇ။ ၵွပ်ႈပိူဝ်ႈမၼ်းၼႃပူၼ်ႉတီႈ ၵွပ်ႈပိူဝ်ႈမၼ်းၼၵ်းပူၼ်ႉတီႈ ၵွပ်ႈပိူဝ်ႈမၼ်းသုင်ပူၼ်ႉတီႈ ၶႂ်ႈတိုဝ်ႉထိုင်မၼ်းလူင်းၽွင်ႈၼႃႇ။ ၵွပ်ႈပိူဝ်ႈမၼ်းၼႃပူၼ်ႉတီႈ ၼင်ႇႁိုဝ်လႄႈမၼ်းတေဝၢၼ် ၼင်ႇႁိုဝ်လႄႈမၼ်းတေဝဝ် ၼင်ႇႁိုဝ်လႄႈမၼ်းပေႃးတေဢမ်ႇမီးၼၼ်ႉ ၼႆႉႁဝ်းမႃးၽိုၵ်းၼႃႇ။ ဢၼတ်ႉတၼႆႉ ပွင်ႇဝႃႈ ႁႂ်ႈပွႆႇ ႁႂ်ႈၽႃႈဝၢင်းပႅတ်ႈသဵင်ႈသဵင်ႈ ယႃႇပေဝႅၵ်ႇဝႆႉ။ မဵဝ်းဝႃႈမၼ်းၼၵ်း ႁူႉဝႃႈမၼ်းၶၢၼ်ၸႂ် ႁူႉဝႃႈမၼ်းလိူဝ်ၸႂ်ယူႇၵေႃႈ သမ်ႉတေဝႅၵ်ႇဝႆႉႁႃႉ။ ပေႃးသမ်ႉၶိုၼ်းဝူၼ်ႉတူၺ်းလီလီၼႆႉ မၼ်းပဵၼ်ၸိူင်ႉၼၼ်တႄႉၼႃႇ။ ၸႂ်ႈဝႃႈ ႁဝ်းမႃးၼင်ႈတြႃးၼႆႉ ၽႂ်တေမႃးၶီႇၶေႃးႁဝ်းၼႆႉ ပိူၼ်ႈတေမတ်ႉႁဝ်းဝႆႉၼႆႉ မိူဝ်ႈႁဝ်းၼိုင်ႁဝ်းတူင်ႉၼႆႉ မၼ်းၵေႃႈဢမ်ႇၸႂ်ႈၼေႃႈ။ ၶိုဝ်းႁဝ်းမႃးၽိုၵ်း တႃႇတေၶွႆႈၽႃႈဝၢင်းလႆႈ မၢင်ပွၵ်ႈႁဝ်းဝႃႈ ႁဝ်းဝၢင်းလႆႈယူႇ မိူဝ်ႈႁဝ်းဢမ်ႇပႆႇႁဵတ်းၼႆႉ ၵူၺ်းၵႃႈ ပေႃးႁဵတ်းမႃးတႄႉတႄႉၼႆႉ ဢမ်ႇၶႂ်ႈဝၢင်းလႆႈ ပဵၼ်ၵဝ်တႄႉတႄႉ။ ဢၼ်ၼႆႉ ၶိုဝ်းႁဝ်းႁူႉတူဝ်ဢႃႈ။ ပေႃးမၼ်းၸဵပ်းမႃးတႄႉတႄႉ မၼ်းၶၢၼ်ၸႂ်မႃးတႄႉတႄႉၼႆႉ ဢၸႃႉႁဝ်းၼႆႉ မၼ်းတေဢွၵ်ႇမႃး။ ႁဝ်းတေႁူႉလီလီဝႃႈ ဢၸႃႉႁဝ်းပဵၼ်ႁိုဝ်၊ ၼမ်ႉမိူၵ်ႈႁဝ်း တၢင်းမိူၵ်ႈႁဝ်းၼႆႉပဵၼ်ႁိုဝ် ႁဝ်းတေႁူႉဢႃႈ။ ဢေႃႈ မၼ်းမိူၵ်ႈၵေႃႈၸိူင်ႉၼႆ မၼ်းလိူင်ႈၵေႃႈၸိူင်ႉၼႆ သမ်ႉတေႁပ်ႉတူဝ်မၼ်းယူႇ တိၵ်းတိၵ်းႁႅင်းၼႃႇ။ ၸုၼ်ႉၽႃႈဝၢင်းဢႃႈ ၶႂ်ႈမိူၵ်ႈ ၶႂ်ႈလိူင်ႈ ၶႂ်ႈပဵၼ်ၵူၼ်းႁၢႆႉၵူၼ်းမိူၵ်ႈထႅင်ႈယဝ်ႉၼႆ။ ႁဝ်းမိူၵ်ႈမႃးၼမ်ၼႃႇယဝ်ႉ ႁဝ်းလိူင်ႈမႃးၼမ်ၼႃႇယဝ်ႉ ၶႂ်ႈပဵၼ်ထႅင်ႈယဝ်ႉဢႃႈ။ ဝႆႉၸႂ်တီႈလႂ်ၼႆႉ လူဝ်ႇလႆႈဢဝ်ၸႂ်မိူၵ်ႈၼႆႉ တၢႆပႅတ်ႈၼႃႇ။ ပေႃးမိူဝ်ႈလႂ်ဢဝ်တၢႆပႅတ်ႈၼႆႉ မၼ်းတေမိူၵ်ႈထႅင်ႈဢႃႈ တၢင်းၼၼ်ႉၼႆႉ တေမိူၵ်ႈ တေလိူင်ႈ တေႁၢႆႉ တေၸၢမ်းထႅင်ႈ ဢမ်ႇႁူႉၵႃႈႁိုဝ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၽိုၵ်းၼႆႉ ၽိုၵ်းဢဝ်ၼမ်ႉမိူၵ်ႈႁဝ်းဢွၵ်ႇ ၽိုၵ်းဢဝ်ၼမ်ႉလိူင်ႈႁဝ်းဢွၵ်ႇ။ ၼႆႉ ပေႃးဢၼ်မိူၵ်ႈဢၼ်လိူင်ႈဢွၵ်ႇၵေႃႈ ႁဝ်းဝႃႈ ပုထုဇၼၼႆႉ မၼ်းၼႃၼၼ်ႉၼႃႇ။ ၸင်ႇဝႃႈ ၵွပ်ႈပိူဝ်ႈမၼ်းၼႃမၼ်းၼၵ်းၼႃႇလႄႈ ဢဝ်ဢွၵ်ႇၼၼ်ႉၼႃႇ။ ပေႃးၸႂ်ပုထုဇၼ တူၵ်းၶၢတ်ႇၵႂႃႇယဝ်ႉၼႆၵေႃႈ ၸႂ်ဢရိယႃႇၼႆႉ ၵိူတ်ႇၶိုၼ်ႈၼႃႇ။ ပေႃးၸႂ်ဢရိယႃႇ ၵိူတ်ႇၶိုၼ်ႈယဝ်ႉၵေႃႈ ၶႅမ်ႉဢေႃႈ ႁႃတီႈဝႃႈဢမ်ႇမီးဢေႃႈၼႃႇ။ ဢမ်ႇၶႂ်ႈထူပ်းၶႂ်ႈယၢၼ်ၼႃႇ တီႈၼၼ်ႈ ဢမ်ႇမိူၵ်ႈၵေႃႈၼႃႇ ဢၼ်မိူၵ်ႈၼႆႉ တၢႆယဝ်ႉၼေႃႈ။ ပေႃးပဵၼ်ၼၼ်ၼႃႇ တႃႇႁဝ်းတေမိူၵ်ႈထႅင်ႈၼႆ မၼ်းဢမ်ႇမီးဢေႃႈၼႃႇ တၢင်းၼၼ်ႉၼႆႉ။ ပေႃးဢဝ်မိူၵ်ႈဢွၵ်ႇၵေႃႈ လိူဝ်သေလီတိၵ်းတိၵ်းၵူၺ်းၼႃႇ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ မၼ်းလီႁဵတ်း ယႃႇပေႁၵ်ႉတူဝ်ၵူဝ်တၢႆ။ ႁဵတ်းၵၢၼ်တြႃးၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၸဵပ်း မီးတီႈတုၵ်ႉၶ။ ဢၼ်ၸဵပ်းတုၵ်ႉၶၼႆႉ မၼ်းပဵၼ်ၶိူင်ႈမိုဝ်း တႃႇတေဢွၼ်ႁႂ်ႈႁဝ်းၵႂႃႇ။ ပေႃးဢမ်ႇမီးဢၼ်ၼႆႉၼႆႉ ႁဝ်းတေၵႂႃႇသိုဝ်ႉၵေႃႈ ၵႂႃႇဢမ်ႇမၢၼ်ႇလႆႈ၊ မၼ်းဢမ်ႇပေႉလႆႈ။ တေတူၺ်းဢၼ်လႂ်ပဵၼ်တြႃး။ ပေႃးဢမ်ႇမီးၸဵပ်းၼႆ ၵမ်းယူႇယူႇ တူၺ်းၵႂႃႇတူၺ်းမႃး ငဝ်လပ်းၼႆၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃးၸဵပ်းမႃးၼႆၼႆႉ မၼ်းၵေႃႈတိုၼ်ႇဝႆႉသေႇသေႇၼႃႇ။ မၼ်းၵေႃႈပဵၼ်လွင်ႈမၼ်း မၼ်းၵေႃႈလူဝ်ႇ မိူၼ်မၢၵ်ႇလေႃႉ မၼ်းလူဝ်ႇၵိင်ႈၵႂႃႇတိၵ်းတိၵ်းၼၼ်ႉၼႃႇ ႁဝ်းတေၸဵဝ်းႁွတ်ႈ။ ႁဝ်းသမ်ႉၶႂ်ႈမၼ်းၵိုတ်းဢဝ်တိၵ်းတိၵ်း မၼ်းသမ်ႉတေႁွတ်ႈၸိူင်ႉႁိုဝ်လႃႇ။ ယႃႇပေၸဵပ်းလႄႈ မၼ်းႁၢႆလႄႈ ၸဵပ်းလႄႈ ယႃႇပေတုၵ်ႉၶလႄႈ မၼ်းတေႁၢႆမိူဝ်ႈလႂ် မၼ်းတေတုၵ်ႉၶမိူဝ်ႈလႂ် ယႃႇပေမုင်ႈမွင်း။ ပေႃးဝႃႈမၼ်းထိုင်တီႈ မၼ်းတေၵိုတ်းဝႆႉ။ ၸဝ်ႈမၼ်းတေဢဝ်ၶိုၼ်းၼႆႉ ယင်းပႆႇထိုင် တိုၵ်ႉယူႇၶိုင်ႈၶိုင်ႈၵၢင်ၵၢင်ယူႇၼႆသမ်ႉ ၶႂ်ႈမၼ်းၵိုတ်းၼႆၵေႃႈ မၼ်းတေသိုပ်ႇၵႂႃႇၸိူင်ႉၼၼ်ၼႃႇ။ သမ်ႉဝႃႈယူႇၼႂ်းၵၢင်ထိူၼ်ႇၵၢင်ပႃႇ ၵေႃႈယူႇၼႂ်း မၼ်းတေလွတ်ႈလႅဝ်းၸိူင်ႉၼႆ ၵႂႃႇၵေႃႈၵႂႃႇႁိုင်ႁွတ်ႈထိုင်တီႈထိုင်တၢင်း ၵႂႃႇမိူင်းလႂ်ႁိုင်ႁွတ်ႈမိူင်းၼၼ်ႉ ၵႂႃႇဝဵင်းလႂ်ႁိုင်ႁွတ်ႈဝဵင်းၼၼ်ႉ ၵႂႃႇတီႈလႂ်ႁိုင်ပေႃးႁွတ်ႈတီႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းတူၺ်းၼင်ႇၵဝ်ႇ မၢင်ၽဝ်ႇမၢင်ပွၵ်ႈမႃးၼႆႉ ပေႃးႁဝ်းတူၺ်းၵႂႃႇႁဵတ်းၵႂႃႇတိၵ်းတိၵ်းၼႆၼႆႉ မၼ်းတေႁၢႆမိူဝ်ႈလႂ်ၼႃႇ ၸဵပ်းၼႆႉ တုၵ်ႉၶၼႆႉ မၼ်းတေသုတ်းမိူဝ်ႈလႂ်ၼႃႇၼႆႉ မုင်ႈမွင်းတိၵ်းတိၵ်းၼႃႇ။ ယႃႇပေၵႂႃႇမုင်ႈမွင်းမၼ်းၼႃႇ ႁဵတ်းၵႂႃႇမၢၼ်ႇမၢၼ်ႇၼႆႉ ပေႃးထိုင်ၶိင်ႇမိူဝ်ႈၵိုတ်း မၼ်းတေၵိုတ်းဝႆႉ၊ ထိုင်ၶိင်ႇမိူဝ်ႈယဝ်ႉ မၼ်းတေယဝ်ႉဝႆႉ။ မၼ်းပဵၼ်ၵၢၼ်ၶွင်မၼ်း၊ ၵၢၼ်ၶွင်ႁဝ်းၼႆႉ ႁဝ်းလူဝ်ႇႁဵတ်းၵၢၼ်ႁဝ်းၼႆႉ ယႃႇပေႁႂ်ႈ ႁဵတ်းထၢင်ႇဢဝ်ဢၵျွင်းတုၵ်ႉၶၼၼ်ႉ ႁဵတ်းၵၢၼ်ယူႇတိၵ်းတိၵ်း။ ၼင်ႇႁိုဝ်လႄႈ မၼ်းတေႁဵတ်းၵၢၼ်လႆႈၼၼ်ႉ ႁဝ်းလူဝ်ႇ တေႃႇတိုၵ်းသႂ်ႇမၼ်းတိၵ်းတိၵ်း။ ၼင်ႇႁိုဝ်လႄႈ ႁဝ်းတေ ပေႃးဝႃႈလွင်ႈတၢင်း ၵိလေႇသႃႇႁဵတ်းၵၢၼ်ယူႇၼၼ်ႉ ပေႃးဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းႁဵတ်းၵၢၼ်ၸွမ်းႁဝ်းသေႇသေႇ။ မိူဝ်ႈယူႇတီႈလႂ် ၶၢဝ်းယၢမ်းလႂ်ၵေႃႈယဝ်ႉ မၼ်းတိုၼ်းၵိုၵ်းၸွမ်းတူဝ်ႁဝ်းဝႆႉသေႇသေႇ။ ပေႃးမိူဝ်ႈလႂ် ႁဝ်းလိုမ်းတူဝ်ဢိတ်းၼိုင်ႈၵေႃႈ မႃးပဵၼ်မူႇပဵၼ်ၽုင်ဢႃႈ။ ၸင်ႇဝႃႈ ဢၼ်ၼႆႉလမ်ႇလွင်ႈ၊ လွင်ႈဢၼ်ၸဵပ်းၼႆႉ မၼ်းဢမ်ႇၸႂ်ႈပဵၼ်လွင်ႈလမ်ႇလွင်ႈ၊ လွင်ႈဢၼ်တုၵ်ႉၶၶၢၼ်ၸႂ်ၼႆႉ မၼ်းပဵၼ်လွင်ႈလဵၵ်ႉ။ လွင်ႈဢၼ်လမ်ႇလွင်ႈတႄႉတႄႉၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼႆႉ ဢၼ်ၼႆႉလမ်ႇလွင်ႈလိူဝ်ပိူၼ်ႈ။ လူဝ်ႇထိင်းဢၼ်ၼႆႉလႆႈၵူၺ်း။ ႁၼ်ၽိတ်းသင်ဝႃႈ ႁၼ်ဝႃႈပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ဢၼ်ၼႆႉ တၢင်းႁၼ်ၽိတ်းၵမ်းလဵဝ်ဢႃႈ။ ပေႃးႁၼ်ၽိတ်းယဝ်ႉၼႆ ပေႃးႁဝ်းပွႆႇႁၼ်ၽိတ်းယူႇတိၵ်းတိၵ်းၼႆ ၵမ်းၶႂ်ႈၼိုင် ၵမ်းၶႂ်ႈတူင်ႉ ၵမ်းၼႆႉ ၼိုင်ပၼ်ၼႆ တူင်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃမိုၼ်းတႃၼႆ မွင်းၶိင်ႇမွင်းၶၢဝ်းမွင်းယၢမ်းၼႆ မႆႈပူၼ်ႉၼႃႇလူး ၵၼ်းပူၼ်ႉၼႃႇလူး သဵင်ဢူၼ်ၼႃႇလူး မႃးၵူႈၸိူဝ်ႉၵူႈလွင်ႈ တႃႇမၼ်းတေသူၼ်းႁႂ်ႈႁဝ်းၵၢၼ်ႉမၼ်းၼႃႇ ႁႂ်ႈႁဝ်းၸွမ်းၸႂ်မၼ်းၼႃႇ မၼ်းမႃးမူတ်းဢႃႈ လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼႆႉ။ ပေႃးဝႃႈမၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ တေလႆႈမီးဝႆႉၸွမ်းတူဝ်ၸွမ်း ၼႂ်းသၽႃႇဝတီႈမၼ်းပဵၼ်ယူႇ ပတ်ႉၸုပၼ်ႇၼႆႉယူႇတိၵ်းတိၵ်း တေလႆႈႁၼ်လႆႈဝူၼ်ႉယူႇ ၵပ်းမၼ်းဝႆႉယူႇသေႇသေႇ။ ဢၼ်ႁၼ်မၢၼ်ႇမႅၼ်ႈၼႆႉ ႁၼ်သင်ဢႃႈ၊ မၼ်းဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ မၼ်းဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်၊ ၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ဝႆႉ ဢၼတ်ႉတ။ ဢၼ်ၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်း ဢမ်ႇမွင်းယၢမ်း ဢမ်ႇမီးသဵင်သင် ဢမ်ႇမီးၵတ်း ဢမ်ႇမီးမႆႈ၊ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်း ႁဵတ်းၾႆးႁဵတ်းၵၢၼ်သေႇသေႇ။ ပေႃးဢမ်ႇမီးတူဝ်ၵဝ်သမ်ႉပဵၼ်သင်ၼႆ မၼ်းသမ်ႉၸၢင်ႈမီးၶေႃႈထၢမ်မႃးၼႆ။ ၵိလေႇသႃႇၼႆႉၵေႃႈ မၼ်းၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပႃးတင်းမၼ်းၼႃႇ။ ၸုမ်းမၼ်းၵေႃႈ ၼမ်ပူၼ်ႉတီႈပူၼ်ႉတၢင်းၼႃႇ၊ ၼင်ႇႁဝ်းတေပႃးၸႂ်ၵွပ်ႈမၼ်းၼႃႇ။ ဢၼ်ႁဝ်းၼႆႉ သမ်ႉမီးယူႇသွင်ဢၼ်ၼႆႉၼႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းၼႆႉ သမ်ႉမီးလဵၵ်ႉလဵမ်ႈၼမ်ၼႃႇလူး။ ပေႃးတေႁိုင်ၵႂၢင်ႈၵႂၢင်ႈၼႆၼႆႉ မီးပဵၼ် 1500 ၼႃႇ ၸုမ်းသိုၵ်းမၼ်းၼႃႇ။ ႁူဝ်ၼႃႈသိုၵ်းလူင်မၼ်းၼႆႉ သမ်ႉမီးယူႇပဵၼ် 10 ၵေႃႉၼႃႇ။ ႁူဝ်ပႃးႁူဝ်လုၵ်ႈၼွင်ႉတပႄးမၼ်းၼႆႉ သမ်ႉမီးၵႃႈၼႃႇ 1400။ 90 ၼႃႇ ၸုမ်းလုၵ်ႈၼွင်ႉမၼ်းၼႃႇ ပေႃးပႃးၸွမ်းမၼ်းၵေႃႈ ပဵၼ်ယူႇ 1500 ၼၼ်ႉၼႃႇ ၵိလေႇသႃႇ 1500 ၼၼ်ႉ မၼ်းပဵၼ်လွင်ႈဢၼ်ၼႆႉ မၼ်းသေႃႇသူၼ်းယူႇတိၵ်းတိၵ်းဢႃႈ ၸုမ်းၶဝ်ၼမ်လူး ၸုမ်းႁဝ်းၼႆႉ သမ်ႉၵႄႇၼႃႇ ပေႃးႁဝ်းဢမ်ႇႁတ်းႁတ်းၼႆႉ ဢမ်ႇၸၢင်ႈပေႉမၼ်းလႆႈ။ ပေႃးဢမ်ႇမီး လွင်ႈပရိယႄႇ လွင်ႈတၢင်းတၢၼ်ႇလီ ႁဵတ်းႁႂ်ႈႁဝ်း ပေႃးႁၼ်ဢၼ်မၢၼ်ႇမႅၼ်ႈလႆႈၼၼ်ႉ ၵ ၵူၺ်းၵႃႈ မၼ်းၶႂ်ႈႁၼ်ၽိတ်းၵေႃႈ တိူင်းမၼ်းၼႆႉ ႁဝ်းဢမ်ႇၼိုင်ၵေႃႈ ၸႂ်ႈႁိုဝ်လႃႇ။ ဢမ်ႇၸႂ်ႈၶႃႁဝ်းၼႆၵေႃႈ မၼ်းယင်းတိုၵ်ႉပဵၼ်ၶႃႁဝ်းယူႇၵေႃႈ ႁဝ်းယႃႇပေၼိုင်ၵေႃႈယဝ်ႉဝႆႉၼႃႇ။ ၶႃၵဝ်ႁိုဝ် ပေႃးႁဝ်းၼိုင် ပေႃးႁဝ်းၶၢႆႉပၼ်ၼႆ ပဵၼ်ၶႃမၼ်းတႄႉယဝ်ႉၼႃႇ ၼၼ်ႉ ပွႆႇမၼ်းယဝ်ႉၼႃႇ။ မၼ်းၶႂ်ႈၶႃၸဵပ်းၵေႃႈ ပွႆႇမၼ်းၸဵပ်းဝႆႉၵွၼ်ႇၼႄႇ။ ပေႃးႁဝ်းဢမ်ႇၼိုင်ၵေႃႈ ၸၢင်ႈႁဵတ်းႁိုဝ် ၵမ်းလိုၼ်းသုတ်းၵေႃႈ ၵႃႈလႆႈယွမ်းႁပ်ႉဝႆႉၼၼ်ႉၵေႃႈ မၼ်းဢမ်ႇၸႂ်ႈၶႃႁဝ်းတႄႉ။ မၼ်းႁႂ်ႈသင်ႇႁႂ်ႈၼိုင် ႁႂ်ႈၽိုၼ်ႉႁႂ်ႈတူင်ႉၵေႃႈ မၼ်းၶႂ်ႈဝႃႈၸိူင်ႉ ၶႂ်ႈၵဝ်းၸႂ်ၸိူင်ႉၵေႃႈ ၶႂ်ႈၼိုင် ၶႂ်ႈၶၢႆႉ မွင်းၶီႇမွင်းၶၢဝ်းမွင်းယၢမ်းႁိုဝ်ၵေႃႈ ပေႃးႁဝ်းဢမ်ႇၽိုၼ်ႉၼိုင် ႁဝ်းဢမ်ႇၶၢႆႉဢမ်ႇလၢႆႈ ပိုတ်ႇတႃမိုၼ်းတႃ မွင်းၶီႇမွင်းၶၢဝ်းမွင်းယၢမ်းၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းၸွမ်းမၼ်းၼႆ မၼ်းတေမႃးပေႃႉႁဝ်းၼႆႉ မၼ်းတေမႃးထုပ်ႉႁဝ်းၼႆႉ မၼ်းတေမႃးပၼ်တၢမ်ႇႁဝ်းၼႆႉ မၼ်းတေမၢတ်ႈႁဝ်းသႂ်ႇထွင်ႇၼႆႉ မၼ်းဢမ်ႇမီး။ မၼ်းႁဵတ်းသင်ႁဝ်းလႆႈ။ ပေႃးႁူႉလွင်ႈၼႆႉၼႆၼႆႉ တၢၼ်ႇႁဝ်းတေတူၵ်းသုမ်းမၼ်းၼႆႉ ဢမ်ႇပဵၼ်လႆႈ။ ပေႃးမႃးဝူၼ်ႉၸိူင်ႉဝႃႈ သမ်ႉမိူၼ်ၼင်ႇၵုမ်ႇၼင်ႇၵဝ်ႇ တီႈတႄႉမၼ်းသမ်ႉပဵၼ်လွင်ႈတႄႉ ဢၼ်ႁဝ်းထုၵ်ႇလီႁၼ် ႁဝ်းထုၵ်ႇလီဝူၼ်ႉ ၼၼ်ႉႁဝ်းၵေႃႈတေႁူႉလွင်ႈတၢင်းၵႄႈလိတ်ႈမၼ်းၼႃႇ။ ၼႂ်းလွၵ်းလၢႆးတႃႇတေၵႄႈလိတ်ႈမၼ်းၼၼ်ႉလႄႈ ႁဝ်းတေမီးလွင်ႈတၢင်းယိူၼ်ႉလႆႈၼၼ်ႉ တႃႇႁဝ်းတေသိုပ်ႇၵႂႃႇတၢင်းၼႃႈမၼ်း ႁႂ်ႈမၼ်းလူမ်လူမ်ငၢႆႈငၢႆႈၼၼ်ႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉပဵၼ်ၶေႃႈၼမ်လွင်ႈပိူၼ်ႈသဵင်ႈသဵင်ႈ။ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၵေႃႈ ပေႃးၽြႃးပဵၼ်ၸဝ်ႈဢမ်ႇပွင်ႇမႃးၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢမ်ႇမီး။ ၼႆႉ ၽြႃးပဵၼ်ၸဝ်ႈႁဝ်း ပွင်ႇမႃးၼႆႉ ၽြႃးပဵၼ်ၸဝ်ႈၵေႃႈႁၼ် လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈ ဢဝ်ၸွမ်းမၸ်ႉၸျိမပတိပတႃႇ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ မိူၼ်ၼင်ႇႁဝ်းႁေႃးမႃး တင်ႈတႄႇငဝ်ႈႁူဝ်ပိုင်းၼၼ်ႉၼႃႇ။ ဢၼ်ႁၼ်ဝူၼ်ႉဝူၼ်ႉ ႁၼ်ၼိုင်ႈၽဵင်ႇပဵင်းၵၼ်ယဝ်ႉၼႆႉ ၽြႃးပဵၼ်ၸဝ်ႈၼႆႉ ၸင်ႇလႆႈထူပ်း ၸင်ႇလႆႈပဵၼ်ပုတ်ႉထမႃးၼႃႇ။ ၵွပ်ႈပိူဝ်ႈဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်ပိူင်ၼႆႉၼႃႇ ႁဵတ်းပဵၼ်ၶိူင်ႈလၢၵ်ႈၼၢၵ်ႈ မၼ်းၼႆႉလႄႈ ၸင်ႇလႆႈလႆႈမႃး မၢၵ်ႈတြႃး ၽူဝ်ႇတြႃး ႁွတ်ႈထိုင်လႆႈလႆႈပဵၼ်ၽူဝ်းထိယၢၼ်ႇ ၶိုၼ်ႈမႃးပဵၼ်ဢၼုတ်ႉတရ သမ်ႇမႃႇသမ်ႇပုတ်ႉထ ၼႂ်းငဝ်ႈမႆႉၽူဝ်းထိ မိူဝ်ႈၼႆႉ ႁူၵ်းမူၼ်းၼႃႇ ၵွပ်ႈပိူဝ်ႈဢဝ်မၸ်ႉၸျိမပတိပတႃႇ လွင်ႈတၢင်းႁၼ် လွင်ႈတၢင်းဝူၼ်ႉ လွင်ႈတၢင်းဝူၼ်ႉတၢင်းႁၼ်ၼၼ်ႉ မၼ်းၽဵင်ႇပဵင်းၵၼ်ၼႆႉ ၸင်ႇလႆႈလႆႈမႃး လွင်ႈတၢင်းသီႇလလႄႈ သမႃႇထိၼႆႉ ၽြႃးပဵၼ်ၸဝ်ႈ ဢမ်ႇပွင်ႇဝႃႈပိူၼ်ႈမီးယူႇ။ သီႇလလႄႈ သမႃႇထိၼႆႉ မၢင်ၵေႃႉပိူၼ်ႈၼင်ႈၸုမ်ပူၵ်ႇ ပေႃးထူမ်ႈႁူဝ်၊ မၢင်ၵေႃႉၼင်ႈပေႃးဢၢၼ်ႇႁူဝ် 2-3 လိူၼ် ဢၢၼ်ႇႁူဝ်ပီမၼ်းၵေႃႈမီး။ ပိူၼ်ႈယင်းၵတ်ႉၶႅၼ်ႇၼႂ်းၼၼ်ႉၵွၼ်ႇ။ ၵူၺ်းၵႃႈ မၼ်းဢမ်ႇပႃးပိင်ႇၺႃႇ။ သီႇလၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ပိူၼ်ႈၵေႃႈမီး သိၼ်သီႇလ။ ယႃႇပေဝႃႈ ၵူၼ်းတိူဝ်ႉ ဝူဝ်းၵႂၢႆးၵေႃႈမီး သိၼ်။ ဝူဝ်းၵႂၢႆးမၼ်းဢမ်ႇမေႃၵိၼ်ၼိူဝ်ႉၵိၼ်ပႃ မၼ်းဢမ်ႇမေႃလၵ်ႉပိူၼ်ႈ။ ဝူဝ်းၵႂၢႆးၼၼ်ႉ မၼ်းဢမ်ႇမေႃယႃႉၵဝ်း ၵဝ်းၽူဝ်ၵဝ်းမေး မၼ်းဢမ်ႇမေႃပႅတ်ႉမေႃလႅၼ် မၼ်းဢမ်ႇမေႃၵိၼ်လဝ်ႈမဝ်းယႃႈ ဝူဝ်းၵႂၢႆးၵေႃႈမီး သိၼ်။ ၽြႃးပဵၼ်ၸဝ်ႈႁဝ်းပွင်ႇမႃးၼၼ်ႉ ၼႂ်းသီႇၼႂ်းသမႃႇထိၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၵႃႈၼႂ်းၽြႃးပဵၼ်ၸဝ်ႈႁဝ်းပွင်ႇမႃးယဝ်ႉၼႆႉ ၸင်ႇလႆႈဢဝ်သီႇၼႂ်းသမႃႇထိၼႆႉ မႃးၵိုၵ်းၸွမ်းပိင်ႇၺႃႇ ၸင်ႇလႆႈႁွင်ႉၶိုၼ်ႈၸိုဝ်ႈဝႃႈ ပဵၼ်သိၼ် သီႇလ သမႃႇထိ ၶွင်ပုတ်ႉထသႃႇသၼႃႇ။ ပေႃးဝႃႈမၼ်းၵိုၵ်းၸွမ်းပိင်ႇၺႃႇၼႆႉ ၼႂ်းဢရိယမၵ်ႉၵပႅတ်ႇပိူင် ၼႂ်းသဵၼ်ႈတၢင်းသၢႆၵၢင်ၼႆႉ ဝႃႈၸွမ်းပႅတ်ႇပိူင်ဢႃႈ။ ၼႂ်းတူဝ်သမ်ႇမႃႇတူဝ်ၼႆႉ မၼ်းပဵၼ်ပိင်ႇၺႃႇသဵင်ႈသဵင်ႈဢႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပိူၼ်ႈႁွင်ႉဝႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇၼႆႉ ပွင်ႇဝႃႈပိင်ႇၺႃႇ၊ တိတ်ႉထိ ဢၼ်ၼၼ်ႉမၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ပိင်ႇၺႃႇဝူၼ်ႉဢၼ်မၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ ပိင်ႇၺႃႇလၢတ်ႈတၢင်းဢၼ်မၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ပိင်ႇၺႃႇႁဵတ်းၵၢၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ပိင်ႇၺႃႇလဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ ပိင်ႇၺႃႇလွင်ႈတၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ ပိင်ႇၺႃႇတိုၼ်ႇသတိႁူႉတူဝ်ယူႇမၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ပိင်ႇၺႃႇၼင်ႈၽႃႇဝၼႃႇ ဢမ်ႇသၼ်ႇၶွၼ်ႈ ယုၵ်ႉယၢႆႉၶၢႆႉၼိုင် မၢၼ်ႇမႅၼ်ႈ။ ၼႆႉမၼ်းပႃးၸွမ်းပိင်ႇၺႃႇ ပေႃးဝႃႈသမ်ႇမႃႇၼႆႉ မၼ်းပဵၼ်ၶေႃႈပိင်ႇၺႃႇ။ မိတ်ႉသႃႇၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်း ဝူၼ်ႉၽိတ်းၼႆႉ ပဵၼ်မိတ်ႉသႃႇ။ မိတ်ႉသႃႇၼႆႉ ႁၼ်ၽိတ်းဝူၼ်ႉၽိတ်း၊ သမ်ႇမႃႇၼႆႉ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ပိူၼ်ႈႁွင်ႉဝႃႈပဵၼ်ပိင်ႇၺႃႇသမႃႇ တူဝ်ၼႆႉ။ ၵွပ်ႈပိူဝ်ႈၼၼ် ပေႃးမၼ်းၸႂ်ႈတူဝ်ႁဝ်းလူး သမ်ႉပဵၼ်သင်လႃႇ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ် မၼ်းပဵၼ်ယူႇ ယူႇမၼ်းပဵၼ်ႁိုဝ် မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၸဵပ်းဢၼ်ဝႃႈၼႆႉ မၼ်းၸႂ်ႈမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း ၼႆႉမၼ်းမီး ၵေႃႈႁွင်ႉဝႃႈ သၼ်ႇတတိ သိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ပေႃးမၼ်းပဵၼ်ၸႂ် မၼ်းပဵၼ်သင်ၼႃႇ ပဵၼ်ၼၢမ်ႇ ၼၢမ်ႇထၢတ်ႈ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ဢၼ်မိူဝ်ႈၸဝ်ႉႁဝ်းဝႃႈၼႆႉ ပဵၼ်ယုပ်ႈထၢတ်ႈ ၼၢမ်ႇထၢတ်ႈၼႆႉ ၸဵပ်းၵႅၼ်ႇတွင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ် ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင် ပဵၼ်ထၢတ်ႈလိၼ်၊ ဢၼ်ၸူႉတုင်ၸပ်းယၢႆႈၸိမ်းယွတ်ႇ ပဵၼ်ထၢတ်ႈၼမ်ႉ။ ၼႆႉႁွင်ႉဝႃႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး။ ၵဝ်ဢၼ်ဝႃႈၼႆႉ မၼ်းမီး မၼ်းပဵၼ်ဝေႇတၼႃႇထၢတ်ႈ ၵဝ်ၸဵပ်းၵဝ်သႅပ်ႇၼၼ်ႉလႄႈ ဝေႇတၼႃႇထၢတ်ႈၼၼ်ႉပဵၼ်သင်လႃႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ၼႆႉႁွင်ႉဝေႇတၼႃႇထၢတ်ႈ။ တုၵ်ႉၶဝေႇတၼႃႇပဵၼ်ႁိုဝ် ၸဵပ်း ၵႅၼ်ႇ မႆႈ သႅပ်ႇ ႁွၼ်ႉ ၼၵ်း ၶႅင် ၸပ်း ၸိုမ်း ၼႆႉပဵၼ်တုၵ်ႉၶဝေႇတၼႃႇ။ သုၶဝေႇတၼႃႇလူး ဝဝ် ဢူၼ်ႈ ယဵၼ် ယၢႆႈ လူႉ ၼႆႉပဵၼ်သုၶဝေႇတၼႃႇ။ ဢုပဵၵ်ႉၶႃႇဝေႇတၼႃႇလူးၼႆႉ မၼ်းၶႂ်ႈပဵၼ်ၸိူင်ႉၵေႃႈယဝ်ႉ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် တူၺ်းဝႆႉၸိူင်ႉၼၼ်ၵူၺ်း ၼႆႉႁွင်ႉဢုပဵၵ်ႉၶႃႇဝေႇတၼႃႇ။ ႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ မၼ်းပိုင်ႈဢိင်လူၺ်ႈသေ ယုပ်ႈထၢတ်ႈၼၢမ်ႇထၢတ်ႈလႄႈ မၼ်းၸင်ႇလႆႈၵိူတ်ႇၶိုၼ်ႈဝေႇတၼႃႇ။ ပေႃးမၼ်းႁၢဝ်ႈႁႅင်းၵေႃႈ ပဵၼ်တုၵ်ႉၶဝေႇတၼႃႇ။ ဢၼ်မၼ်းမီးလွင်ႈတၢင်းၶၢၼ်ၸႂ် ၼႆႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ထမ်ႇမထၢတ်ႈၼႆႉ ထမ်ႇမထၢတ်ႈမၼ်းပဵၼ်ႁိုဝ်လႃႇ ဢုပ်ႇၸူႉႁူမ်ႇမၼ်းမူတ်းသဵင်ႈသဵင်ႈ ပိူၼ်ႈႁွင်ႉဝႃႈထၢတ်ႈတြႃး။ ၸဵပ်းၵႅၼ်ႇတွင်ႉတွတ်ႇၼႄးသၢၼ်ႇၼၼ်ႉ တီႈမၼ်းၽုတ်းပွၵ်ႇၶိုၼ်ႈပဵၼ်ၼၼ်ႉ ဢၼ်ၸဵပ်းဢၼ်ၵႅၼ်ႇၼၼ်ႉၼႃႇ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈႁူႉၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼၼ်ႉ မၼ်းၽုတ်းပွၵ်ႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပွၵ်ႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပွၵ်ႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ ၵႂႃႇလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ် ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ထမ်ႇမထၢတ်ႈ။ ယုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း၊ မၼ်းပဵၼ်ယုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ယုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ ပဵၼ်ဢၼတ်ႉတ။ မၼ်းဢမ်ႇမီးတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း၊ မၼ်းဢမ်ႇမီးၶၼ်ႇထႃႇၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၼ်းပဵၼ်ထမ်ႇမထၢတ်ႈ ထၢတ်ႈတြႃး။ ယၢင်ႇပိူၼ်ႈႁွင်ႉဝႃႈ တြႃး တြႃးၼႆႉ ဢၼ်ၼႆႉ ဢၼ်ၼၼ်ႉမႃး မွၵ်ႇဝႃႈ ႁဝ်းမႃးႁႃတြႃး မႃးၼင်ႈတူၺ်းတြႃးၼႆႉၼႃႇ ပိူၼ်ႈႁွင်ႉဝႃႈ ၼင်ႈႁႂ်ႈလႆႈတူၺ်းတြႃးၼၼ်ႉၼႃႇ။ တြႃးမၼ်းပဵၼ်ဢႃႈ ပဵၼ်ထမ်း၊ ထမ်းမၼ်းပဵၼ်ဢႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး။ ၵေႃႉလႂ်ႁူႉၸဵပ်း ႁူႉတုၵ်ႉၶ ၵေႃႉၼၼ်ႉႁူႉတြႃး၊ ၵေႃႉလႂ်ႁပ်ႉဢဝ်ၸဵပ်း ၵေႃႉလႂ်ႁပ်ႉဢဝ်တုၵ်ႉၶၼၼ်ႉ ၵေႃႉၼၼ်ႉႁပ်ႉၽွင်ႈဢဝ်တြႃး။ ပေႃးႁၼ်တြႃးၵေႃႈႁၼ်ၽြႃး၊ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်ၽြႃးတြႃး။ ပေႃးႁူႉၸဵပ်းႁူႉတုၵ်ႉၶၵေႃႈ ႁူႉၸၵ်းၽြႃးတြႃး၊ မၼ်းပဵၼ်ဢၼ်လဵဝ်ၵၼ်။ ပေႃးႁဝ်းဢမ်ႇႁပ်ႉၸဵပ်းဢမ်ႇႁပ်ႉတုၵ်ႉၶၵေႃႈ ပွင်ႇဝႃႈႁဝ်းဢမ်ႇႁပ်ႉဢဝ်ၽြႃးတြႃး။ ပေႃးႁပ်ႉၸဵပ်းႁပ်ႉတုၵ်ႉၶၼႆ ၼႆၵေႃႈ ပွင်ႇဝႃႈႁဝ်းႁပ်ႉဢဝ်တြႃးလႄႈ ၽြႃးၼႆႉ ၼႆႉ ပွင်ႇဝႃႈ တြႃးၼႆႉ တေလႆႈႁၼ်ၸဵပ်းႁၼ်တုၵ်ႉၶ ယဝ်ႉၵေႃႈ ႁဝ်းမေႃႁူမ်ၸူမ်း ယဝ်ႉၵေႃႈ ဝၢင်းမၼ်းပဵၼ်ဢၼတ်ႉတ ႁၼ်ယူႇ ႁၼ်ၸဵပ်း ႁၼ်တုၵ်ႉၶ ႁူႉယူႇ ႁၼ် ႁူႉတုၵ်ႉၶ ႁူႉၸဵပ်း ယွမ်းႁပ်ႉ ယွမ်းႁပ်ႉၸဵပ်း ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ။ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ မၼ်းဢမ်ႇၸႂ်ႈႁဝ်း မၼ်းဢမ်ႇပဵၼ်ႁဝ်း မၼ်းဢမ်ႇမီးႁဝ်း မၼ်းပဵၼ်ဢၼတ်ႉတ။ ဢဝ်ဢၼ်ၼႆႉၼႆႉ ႁဵတ်းၵၢၼ်မၼ်းၵႂႃႇတီႈၸိင်ႈ။ ဢၼ်ၼႆႉမၼ်းပဵၼ် မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းမၵ်ႉၵမ်းလဵဝ်ဢႃႈ။ ၼႂ်းရုပ်ႈလႄႈ ဝိၺ်ႇၺၢၼ်ႇဝေႇတၼႃႇၼႆႉ မၼ်းသူင်ႇၸူးမၢၵ်ႈဢႃႈ။ ပေႃးမိူဝ်ႈလႂ်ႁဝ်းပွႆႇၽႃႈဝၢင်း ၸႂ်တူဝ်ႁဝ်း ၸႂ်ႁဝ်းၸဵပ်းႁဝ်းၼႆႉ မၼ်းသမ်ႉၶိုၼ်း ၵိူတ်ႇၶိုၼ်ႈမႃးပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းသူင်ႇၸူး ယၢင်ႈၶဝ်ႈၸူးမၢၵ်ႈၵမ်းလဵဝ်ဢႃႈ။ မၼ်းသူင်ႇၶဝ်ႈမႃးၵေႃႈ ႁဝ်းလူဝ်ႇတတ်းၼၼ်ႉၼႃႇ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်းၼႆၵေႃႈ ႁဝ်းၵေႃႈယွမ်းႁပ်ႉၸဵပ်း ယွမ်းႁပ်ႉ မိူဝ်ႈမၼ်းတေယၢင်ႈၶဝ်ႈၸူးမႃးၼႆၵေႃႈ မၼ်းၵေႃႈၸဵပ်းၼမ်ၶိုၼ်ႈမႃး တုၵ်ႉၶၼမ်ၶိုၼ်ႈမႃး မၼ်းၵေႃႈယၢင်ႈၶဝ်ႈ ယၢင်ႈၶဝ်ႈ။ ႁဝ်းၵေႃႈလူဝ်ႇဢဝ်မၵ်ႉၵသဵတ်ႈၸႃႇၼၼ်ႉ ဝၢင်းဢဝ် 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 ယႃႇပေပၢႆႈမၼ်းၼၼ်ႉၼႃႇ ယႃႇပေၵူဝ်မၼ်းၼၼ်ႉၼႃႇ ယႃႇပေၵၢၼ်ႉမၼ်းၼၼ်ႉၼႃႇ ယႃႇပေၶၢၼ်ႉမူၼ်ႉၼၼ်ႉၼႃႇ ယႃႇပေလိုမ်းတူဝ်ၼၼ်ႉၼႃႇ။ ႁဵတ်းၵၢၼ်မၼ်းၼႃႇ တီႈတီႈႁဵတ်းၵၢၼ်မၼ်းၼႆႉ ဢဝ်ယၢင်ႇပိၺ်ႇၺႃႇႁဵတ်းၵၢၼ်ၼၼ်ႉၼႃႇ ဢဝ်လွင်ႈတၢင်းၶတ်းၸႂ် ဢဝ်လွင်ႈတၢင်းႁတ်းႁၢၼ်ၼႆႉ ႁဵတ်းၵၢၼ်ၼၼ်ႉၼႃႇ။ ပေႃးဢမ်ႇႁူႉသင်ၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းမႃးႁႅင်း မႃးႁႅင်းၵေႃႈ ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆၵေႃႈလႆႈဢႃႈ။ ပေႃးႁဵတ်းၸိူင်ႉၼႆယူႇလီလီၼႆၵေႃႈ မၼ်းထိုင်တီႈၸႂ်ပေႃးလီ ပုတ်းလီၶၢတ်ႇမႃးၼႆၵေႃႈ ပုတ်းၵေႃႈပုတ်း ၶၢတ်ႇၵေႃႈၶၢတ်ႇ တၢႆၵေႃႈတၢႆ မၼ်းဢမ်ႇၸႂ်ႈၶွင်ႁဝ်းလူးၼႆ ယူႇယူႇမၼ်းတေၶၢတ်ႇၵႂႃႇၼႃႇ ၸႂ်တူဝ်ၼၼ်ႉ။ ပေႃးၸႂ်တူဝ်ၼၼ်ႉၶၢတ်ႇၵႂႃႇယဝ်ႉၼႆ ၸႂ် ဝိၺ်ႇၺၢၼ်ႇ ၸႂ်ႁူႉတူဝ်ၼၼ်ႉၶၢတ်ႇၵႂႃႇ ၸေႇတသိၵ်ႈၵေႃႈၶၢတ်ႇၵႂႃႇ ရုပ်ႈၼၼ်ႉၵေႃႈတၢႆၵႂႃႇ။ ပေႃးၸႂ်ႁူႉတူဝ်ၼၼ်ႉတၢႆ ဝေႇတၼႃႇဢၼ်ဝႃႈၸဵပ်းၵႅၼ်ႇၼႆႉ မၼ်းထိုင်တေတၢႆတၢင်းလင်။ ပေႃးဝႃႈဝေႇတၼႃႇၸဵပ်းၵႅၼ်ႇတၢႆတၢင်းလင်ယဝ်ႉၼႆၵေႃႈ ဢၼ်တီႈဝႃႈ ရုပ်ႈဢၼ်ဝႃႈၼႆႉ မၼ်းၵိုတ်းပႅတ်ႈၼႃႇ ပွင်ႇဝႃႈမၼ်းတၢႆၼၼ်ႉၼႃႇ။ ၸႂ်ပုထုဇၼ်ႇၼႆႉ မၼ်းၶၢတ်ႇတူၵ်းပႅတ်ႈ။ ပေႃးမၼ်းၶၢတ်ႇတူၵ်းပႅတ်ႈယဝ်ႉၵေႃႈ သမ်ႉၶိုၼ်းၵိူတ်ႇမႂ်ႇၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈဝႃႈ ၵိူတ်ႇၸိူင်ႉႁိုဝ်ၼႆၼႆႉ တီႈၵႂႃႇၵိူတ်ႇပဵၼ်လုၵ်ႈဢွၼ်ႇယူႇၼႂ်းတွင်ႉၼႆႉ တေလႆႈၸႂ်ႉၶၢဝ်းယၢမ်းၼႆႉ ထၢင်ႇမွၵ်ႈၵႃႈ 9 လိူၼ် 10 လိူၼ် သမ်ႉတေၵိူတ်ႇမႃးမႂ်ႇဢႃႈ။ ၸိူင်ႉၼၼ် တေဢမ်ႇၶႂ်ႈလႆႈ ဢမ်ႇၸႂ်ႈ။ ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ဢႃႈ ပေႃးမၼ်းတၢႆဢွၵ်ႇ မၼ်းၵိူတ်ႇၵမ်းလဵဝ်ဢႃႈ။ မိူၼ်ႁဝ်းဢုပ်ႇၵၼ် မိူဝ်ႈလဵဝ်ၼႆႉ မၼ်းပေႃးတေတၢႆၵိူတ်ႇလၢႆပွၵ်ႈဢႃႈ။ ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ဝႆႉ။ ပေႃးၸႂ်ပုထုဇၼ်ႇၼႃႇတၢႆယဝ်ႉၼႆၵေႃႈ ၸႂ်ဢရိယႃႇၼႆႉ ၵိူတ်ႇၶိုၼ်ႈၵမ်းလဵဝ် ၵမ်းလဵဝ်ဝႆႉ တိတ်းလဵဝ်ဝႆႉ။ ပေႃးတၢႆယဝ်ႉၵေႃႈ ၵိူတ်ႇၵမ်းလဵဝ်ၼႆႉ ဝႆႉၼင်ႇၼၼ်ၼႃႇ။ ၵိူတ်ႇမႃးၵေႃႈ မိူၼ်တူဝ်ႁဝ်းမိူဝ်ႈလဵဝ်ၼႆႉ ၶိုၼ်းၵႂႃႇၼင်ႇၵဝ်ႇ။ ၵူၺ်းၵႃႈ ၸႂ်မၼ်း မၼ်းဢမ်ႇမိူၼ်ဢႃႈ ၸႂ်မၼ်းပိူင်ႈပႅတ်ႈယဝ်ႉ။ ၸႂ်မိူၵ်ႈၸႂ်လိူင်ႇ ၸႂ်ၼမ်ႉမိူၵ်ႈႁဝ်းၸိူဝ်းၼၼ်ႉ ဢၵျၢင်ႉယွၵ်းႁဝ်းၸိူဝ်းၼၼ်ႉ ဢၵျၢင်ႉလီႁဝ်းၸိူဝ်းၼၼ်ႉၼႆႉ တၢႆပႅတ်ႈယဝ်ႉၼႃႇ။ မၼ်းမိူၼ်ၼင်ႇမႃ ပႆႇႁူႉၸၵ်းၶီႈၵိၼ်ၶီႈယူႇ တီႈတီႈၼၼ်ႈၼႃႇ ၸႂ်ပုထုဇၼ်ႇၼႃႇၼၼ်ႉ။ ပေႃးမၼ်းႁူႉမႃးယဝ်ႉၼႆၵေႃႈ မၼ်းၵိၼ်ယဝ်ႉ ၶီႈၼၼ်ႉ မၼ်းႁူႉဢဝ်လူင်းဝႃႈပဵၼ်ၶီႈ။ ၵူၺ်းၵႃႈ မၼ်းၵိၼ်ၵေႃႈ မၼ်းတိုၵ်ႉလႄးယူႇၼၼ်ႉၼႃႇ၊ မၼ်းလႄးၵေႃႈ မၼ်းလႄးၶွင်မၼ်း မၼ်းလႄးၶွင်ပိူၼ်ႈယဝ်ႉ။ ၸင်ႇလႆႈၵိူတ်ႇၶိုၼ်ႈမႃးပဵၼ်ၸိူဝ်ႉလႃႇ သီႇလဝိသုတ်ႉထိ တႃႇၼဝိသုတ်ႉထိ။ ဢမ်ႇလူဝ်ႇၵႂႃႇယွၼ်းတီႈလႂ်။ သိၼ် သီႇလၼႆႉ မၼ်းတိုၼ်းဢေႃႇတေႃႇမႅတ်ႉတိၵ်ႉ၊ သတ်ႉထႃႇၼႆႉၵေႃႈ မၼ်းတိုၼ်းပဵၼ်သတ်ႉထႃႇ ဢေႃႇတေႃႇမႅတ်ႉတိၵ်ႉၵမ်းလဵဝ်ဢႃႈ။ ဢမ်ႇလူဝ်ႇလႆႈၵႂႃႇၽိုၵ်းဢႃႈ၊ မၼ်းႁိူင်းပိူင်းဢႃႈ ၼႂ်းတြႃး ၽြႃးတြႃးသင်ႇၶႃႇၼႆႉ။ သိၼ်သီႇလၼၼ်ႉၵေႃႈ ဢမ်ႇလူဝ်ႇၵႂႃႇယွၼ်းတီႈလႂ်ၵေႃႈ မၼ်းတိုၼ်းမီးဝႆႉသေႇသေႇဢႃႈ။ ပေႃးဝႃႈ ၸႂ်မိူၵ်ႈၸႂ်လိူင်ႇ ၸႂ်ဢၵျၢင်ႉၵႅပ်ႈၶဝ်ၸိူဝ်းၼၼ်ႉ မၼ်းၵွႆပႅတ်ႈယဝ်ႉၼႃႇ။ သမ်ႉတေထၢမ်ဝႃႈ ပေႃးတၢႆယဝ်ႉ သမ်ႉတေၵႂႃႇၵိူတ်ႇ သမ်ႉတေၵႂႃႇပဵၼ်သင်၊ ပဵၼ်ဝူဝ်းပဵၼ်ၵႂၢႆးႁႃႉ၊ ပဵၼ်မႃပဵၼ်မႅဝ်းႁႃႉ၊ ပဵၼ်ၶုၼ်ၽီၼၢင်းၽီႁႃႉ ၸိူင်ႉႁိုဝ်ၼႆ ယႃႇပေထၢမ်ၸိူင်ႉၼၼ်။ ၸႂ်တႄႉ မၼ်းတိုၵ်ႉယူႇၼႂ်းတူဝ်မၼ်းလဵဝ်ၼႆႉ။ ပေႃးဝႃႈမၼ်းတၢႆ မၼ်းသမ်ႉပိုင်ႈဢိင်တူဝ်ၼႆႉ ၶိုၼ်းၵႂႃႇၼင်ႇၵဝ်ႇ။ ၵူၺ်းၵႃႈ ၸႂ်မၼ်းၼႆႉ မၼ်းပိူင်ႈပႅတ်ႈၸိူင်ႉၼင်ႇၼႆၵႃႈ။ ၵူၺ်းၵႃႈ သမ်ႉတေလႆႈပိုင်ႈဢိင်တူဝ်ၼႆႉ ၶိုၼ်းၵႂႃႇၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၶႅမ်ႉဢေႃႈ။ ၸင်ႇဝႃႈ ပုထုဇၼ်ႇၼႃႇဝႃႈၼၼ်ႉ ႁူႉလႆႈႁဵတ်းယူႇတိၵ်းတိၵ်းၼႆႉ၊ ႁဵတ်းယူႇသမ်ႉဢမ်ႇႁူႉ ဢမ်ႇႁူႉသမ်ႉႁဵတ်းၼႆ ၽိတ်းတိၵ်းတိၵ်းဝႃႈ။ ၵူၼ်းႁဝ်းၼႆႉ ဢမ်ႇႁူႉလႆႈႁဵတ်းၼႆ ဢမ်ႇၽိတ်းဢမ်ႇၸႂ်ႈဝႃႈ။ ပေႃးၼႂ်းလူၵ်ႈၵမ်ႇၽႃႇ ပိူၼ်ႈဝႃႈတႄႉ ၵွပ်ႈပိူဝ်ႈဢမ်ႇႁူႉလႆႈႁဵတ်းၼႆ ဢပျၢတ်ႈမၼ်းၵေႇ မၼ်းဢမ်ႇၸႂ်ႈ။ ပေႃးၼႂ်းထမ်းဝႃႈတႄႉ ဢမ်ႇႁူႉၼၼ်ႉ ႁဵတ်းသင်ၵေႃႈ ၽိတ်းယူႇတိၵ်းတိၵ်း။ ၵွပ်ႈပိူဝ်ႈတၢင်းလင်ပူၼ်ႉမႃး ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈ ႁဝ်းၵေႃႈႁဵတ်းယူႇ ၽိတ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းႁူႉဝႆႉယဝ်ႉၼႆၵေႃႈ ႁဝ်းႁဵတ်းၵေႃႈ ႁဝ်းဢမ်ႇၽိတ်းဝႃႈ။ ၵူၼ်းႁဝ်းၼႆႉ ပေႃးႁူႉယဝ်ႉၼႆၵေႃႈ တေႁဵတ်းသင်ၵေႃႈ မၼ်းဢမ်ႇၽိတ်းယဝ်ႉဝႃႈ။ ႁူႉဝႃႈ ဢေႃႈ ဢၼ်ၼႆႉ ႁဝ်းဢမ်ႇႁူႉ မၼ်းပဵၼ်တုမ်ႇမႆႉဝႆႉဢၼ်ၼိုင်ႈ။ ႁဝ်းဢမ်ႇႁူႉတီႈတႄႉ ပိူၼ်ႈၽဝ်ၾႆးဝႆႉၼႆႉ မၼ်းလႅင်ၼႃႇဝႃႈ တၢင်းၼွၵ်ႈတႄႉ ဢၢပ်ႈလမ်မူတ်း။ ႁဝ်းသမ်ႉၵိုင်ႉၵၢင်ႉၵႂႃႇယၢပ်ႇမၼ်းမႆႈၼႃႇၼႆၵေႃႈ ႁဝ်းၵေႃႈတေၸဵပ်းၵၼ်ၼႃႇ။ မိူၼ်ၼင်ႇၼမ်ႉဢႃႈ ႁဝ်းဢမ်ႇႁူႉဝႃႈ မၼ်းပဵၼ်ၼမ်ႉမႆႈ ႁဝ်းသမ်ႉၵိုင်ႉၵၢင်ႉ ဢဝ်သႂ်ႇသူပ်းၵမ်းလဵဝ်ၵေႃႈ မႆႈယဝ်ႉၼႃႇ။ ၵွပ်ႈပိူဝ်ႈဢမ်ႇႁူႉလႄႈ ႁဵတ်းၼႆ ၽိတ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးႁူႉယဝ်ႉၼႆ ႁဝ်းႁဵတ်းၼႆ မၼ်းၽိတ်းဝႃႈ။ တႃႇတေၽိတ်းလင်ၵေႃႈ မၼ်းၽိတ်းၵႄႇ ၸိူင်ႉၼၼ်ၵႂႃႇၵၼ်။ ဢေႃႈ ဢၼ်ၼႆႉမၼ်းမႆႈ ၵူၺ်းၵႃႈ သမ်ႉတေလႆႈယၢပ်ႇ တေလႆႈႁဵတ်းသိုဝ်ႉယၢပ်ႇၼႆၵေႃႈ မၼ်းၵေႃႈလူဝ်ႇလႆႈမီး ဢဝ်သင်ယၢပ်ႇၼႆ တေဢဝ်ၵိမ်းမႃးၺႅၵ်ႈၵွၼ်ႇၼႆ။ ပေႃးပဵၼ်ၼမ်ႉမႆႈၼႆၵေႃႈ ပဝ်ႇႁႂ်ႈမၼ်းယဵၼ်ဢိတ်းၼိုင်ႈ ၵွႆႈၵိၼ်ၼႆ ၼႆၵေႃႈ ပေႃးမၼ်းႁူႉယဝ်ႉၼႆ ၵႃႈတေသမ်ႉတေလႆႈယၢပ်ႇ တေလႆႈၵိၼ်ယူႇၼႆၵေႃႈ မၼ်းၵေႃႈဢမ်ႇမႆႈၼၼ်ႉၼႃႇ။ ပေႃးပဵၼ်ၼမ်ႉမႆႈၵေႃႈ မၼ်းလူၵ်ႈၶေႃးၼႃႇ။ ပေႃးပဵၼ်တုမ်ႇမႆႈၵေႃႈ ပေႃးပဵၼ်တုမ်ႇတႄႉၵေႃႈ မၼ်းဢမ်ႇမႆႈၼၼ်ႉၼႃႇ ပေႃးႁဝ်းၵႂႃႇယၢပ်ႇ။ ပေႃးႁူႉဝႃႈမၼ်းမႆႈယူႇၼႆၵေႃႈ ႁဝ်းတေၵႂႃႇယၢပ်ႇႁဵတ်းသင် ႁဝ်းၵေႃႈဢမ်ႇယၢပ်ႇၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈ ႁဝ်းၵႂႃႇယၢပ်ႇၼၼ်ႉၼႃႇ မၼ်းၸင်ႇတေမႆႈ မၼ်းပိူင်ႈၵၼ်ၸိူင်ႉၼႆ။ ၵွပ်ႈပိူဝ်ႈႁူႉလႄႈ မၼ်းႁဵတ်းသင်ၵေႃႈ မၼ်းၽိတ်းယဝ်ႉၼႃႇ။ ၼႆႉၵေႃႈ ဢဝ်ယၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈၵုင်ႇယႂ်ႇၵေႃႈ ပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။